ၶႃႈၵေႃႈ တေၶဝ်ႈမႃးယူႇတၢင်းလင် ပၼ်ႁႅင်းတဵမ်တီႈ။ ပေႃးဝႃႈမၼ်းပဵၼ်လႆႈတီႈၼႆႈၼႆ မၼ်းပဵၼ်သဵၼ်ႈတၢင်းယုတ်ႉထသၢတ်ႈ တၢင်းၵၢၼ်သိုၵ်း။ မိူၼ်ၸိူင်ႉၼင်ႇ မိူင်းထႆးၼႆႉၵေႃႈ တေမႆႈၸႂ်မႃးၵမ်းလဵဝ်ၼေႃႈ။ ၵမ်းၼႆႉ မိူင်းထႆးၼႆႉၵေႃႈ တေသၢၼ်ၶတ်းၵမ်းလဵဝ်ၶႃႈၼေႃႈ။ ပေႃးမိူင်းထႆးၼႆႉ သၢၼ်ၶတ်းၶိုၼ်ႈမႃးၼႆ ပေႃးဝႃႈမၼ်းပဵၼ်ဢၼုထိၼ်း ပေႃးဝႃႈမၼ်းပဵၼ်ၸွမ်ၽွင်းလူင်မိူင်းထႆး ၵေႃႉမိူဝ်ႈလဵဝ်ၼႆႉၼေႃႈ မၼ်းတေဢမ်ႇပေႃးသၢၼ်ၶတ်းႁႅင်းၵႃႈႁိုဝ်။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမၼ်းယူႇလူၺ်ႈ ဢမ်းၼၢတ်ႈၼႂ်းမိုဝ်းမၼ်းၼႆႉ မၼ်းတဵမ်ႁႅင်းၼႃႇၼေႃႈ။ ဢမ်းၼၢတ်ႈၼႂ်းမိုဝ်းၼႆႉ မၼ်းတဵမ်ႁႅင်းၼႃႇ။ ၵူၺ်းၵႃႈဝႃႈ ၽွၼ်းငၢၼ်းဢၼ်ဝႃႈၼႆႉ ၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီး ၵၢၼ်သင်သိၼ်ၸိူဝ်းၼႆႉ မၼ်းသမ်ႉတူၵ်းႁႅင်းၼႃႇၼေႃႈ၊ မၼ်းတူၵ်းႁႅင်းၼႃႇ။ ၵမ်းၼႆႉ တေႁိုဝ်လႄႈ ၸွမ်ၽွင်းလူင်ဢၼုထိၼ်းၼႆႉ တေယူႇၵႂႃႇလႆႈ 4 ပီသေၼႆႉ ဢမ်ႇဝႃႈတေပဵၼ်ၽၢႆႇလုမ်းတြႃး ဢမ်ႇဝႃႈတေပဵၼ်ၽၢႆႇလိူၵ်ႈတင်ႈ ဢမ်ႇဝႃႈတေပဵၼ်ၽၢႆႇသၽႃးသုင်ၼႆႉ မၼ်းပဵၼ်ၵူၼ်းၶွင်ၸွမ်ၽွင်းလူင်ဢၼုထိၼ်းၼႆႉမူတ်းယဝ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ မိူဝ်ႈၼၼ်ႉ ၵမ်းၼႆႉ ပေႃးဝႃႈ ဢႃႇၼႃႇၼႆႉ မၼ်းမႃးႁုပ်ႈၸူးၼႂ်းမိုဝ်းမၼ်းၼေႃႈ ၼေႃႈ၊ ဢႃႇၼႃႇၵူႈ ဢႃႇၼႃႇၼႆႉ ဢမ်ႇဝႃႈပဵၼ်ၽၢႆႇလုမ်းတြႃး ၵူႈၸိူဝ်ႉၵူႈလွင်ႈၼႆႉ ႁုပ်ႈၸူးၼႂ်းၸွမ်ၽွင်းလူင်ၵေႃႉမိူဝ်ႈလဵဝ်ၼႆႉၶႃႈၼေႃႈ၊ မိူင်းထႆးၼႆႉၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႆ ရတ်ႉသျႃးၵေႃႈ ႁႃလွၵ်းလၢႆးၼႆႉသေ ၶဝ်ႈမႃးၶႃႈၼေႃႈ။ မိူင်းထႆးၵေႃႈ ပဵၼ်ၸဝ်ႈဢႃႇၼႃႇယိပ်းမိူင်းၼႆၵေႃႈ ၼႃႇ ပိူင်ၼႆႉ ႁဵတ်းၵႅင်ႈဝႃႈ လိူၵ်ႈတင်ႈဢဝ်ဝႆႉ လိူၵ်ႈတင်ႈပဵၼ်ၵၢၼ်လၵ်ႉတင်ႈၼႃႇ။ လွၵ်းလၢႆးလိူၵ်ႈတင်ႈၼၼ်ႉ ပဵၼ်ၵၢၼ်လၵ်ႉတင်ႈၼႃႇ။ လၵ်ႉတင်ႈသေလႃႇၼႆႉ ဢၼ်ၵူၼ်းၶဝ်ၵႂႃႇသိုဝ်ႉသဵင်ဝႃႈသင်ဝႃႈၸိူဝ်းၼႆႉ ၽၢႆႇဢၼ်ၸတ်းၵၢၼ်လိူၵ်ႈတင်ႈၼႆႉ မၼ်းႁဵတ်းသင်လႆႈတႄႉတႄႉၼေႃႈ။ ယဝ်ႉၵေႃႈ ဝႆႉပွႆႇမူပွႆႇမႃဝႆႉ မိူၼ်ဝူဝ်းယႃႇၽၢႆ ၵႂၢႆးယဵပ်ႇၼႅၼ်ႈဝႆႉ ဢဝ်ႁူၵႂႃႇၼႃႈတႃၵႂႃႇႁႆႈပႅတ်ႈ ဢမ်ႇသူၼ်ၸႂ်ဢႃႉၼေႃႈ၊ ဢမ်ႇပေႃးသူၼ်ၸႂ်ၵေႃႈ လွင်ႈၼႆႉၵေႃႈ ၶဝ်တိုၵ်ႉမီးပၼ်ႁႃၵၼ်။ ၵမ်းၼႆႉ ရတ်ႉသျႃးၶႂ်ႈၶဝ်ႈမႃးတီႈၼႆႈၼႆႉ တွၼ်ႈတႃႇသင်လႃႇၼႆ မိူင်းထႆးၼႆႉ မၼ်း ဢၼ်ၸမ်မိူင်းထႆးၼႆႉ မိူၼ်ၸိူင်ႉၼင်ႇ ၶႄႇၵေႃႈ ယႃႇႁႂ်ႈထႆးၼႆႉ ၵိူင်းၸူးတႃဝၼ်းတူၵ်း၊ ရတ်ႉသျႃးၵေႃႈ ယႃႇႁႂ်ႈထႆးၼႆႉ ၸၢင်ႈၵိူင်းၸူးတႃဝၼ်းတူၵ်း။ ၵမ်းၼႆႉ ဢိၼ်းတီးယႃးၵေႃႈ သမ်ႉၶႂ်ႈၶဝ်ႈမႃးထႅင်ႈၼေႃႈ။ ပွင်ႇဝႃႈ ၼႂ်းမိူင်းမၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းၶိမ်ၵၼ်ၼႆႉ ၶိင်းပူႇတိၼ်ႇၼႆႉ ၶိင်းၵလႃးမူႇတီႇဢေႃႈ၊ ၶိင်းသီႇၸိၼ်ႈၽိင်ႇဢေႃႈ၊ ၸွမ်ၽွင်းလူင်ဢၼုထိၼ်းဢေႃႈ၊ ၶဝ်သၢမ်ၵေႃႉၼႆႉ သီႇၵေႃႉၼႆႉ ၶိမ်ၵၼ်မိူင်းမၢၼ်ႈၼေႃႈ၊ ၶိမ်ၵၼ်မိူင်းမၢၼ်ႈ။ ဢမ်ႇၸႂ်ႈဝႃႈ ၶိမ်ၵၼ်တႃႇတေဢဝ်ငေႃႇၵေႃႈယဝ်ႉ ၶိမ်ၵၼ်တႃႇတေလူင်းတိုၼ်းလၢႆးလႄႈ မိူင်းထႆးသမ်ႉ ၶႂ်ႈလႆႈသင်လႄႈ၊ မိူင်းထႆးၼႆႉ ၶႂ်ႈလႆႈမီးယူႇသွင်မဵဝ်း လွင်ႈယႂ်ႇယႂ်ႇ မီးသွင်လွင်ႈ ၵႅတ်ႉလႄႈၼမ်ႉမၼ်းၼေႃႈ၊ ဢၼ်ၼႆႉ မိူင်းထႆးၶႂ်ႈလႆႈ။ ၵမ်းၼႆႉ ဢၼ်ၶိင်းၵလႃးၵၢင်းၶုၼ် ၶႂ်ႈလႆႈ မၼ်းၶႂ်ႈလႆႈသင်လႃႇၼႆ ၶႂ်ႈလႆႈသဵၼ်ႈတၢင်း လုၵ်ႉဢဝ်တီႈမိူင်းဢိၼ်းတီးယႃး လတ်းမႃး ႁႂ်ႈမႃးထိုင်မိူင်းထႆး ၼႃႇ။ ဢၼ်ၼၼ်ႉ ၶိင်းၵလႃးၵၢင်းၶုၼ် ၶႂ်ႈလႆႈသဵၼ်ႈတၢင်း။ ၵမ်းၼႆႉ ၶိင်းၶႄႇ သီႇၸိၼ်ႈၽိင်ႇၼႆႉ ၶႂ်ႈလႆႈသင်လႃႇၼႆ ၶိင်းသီႇၸိၼ်ႈၽိင်ႇၼႆႉ တေၶႂ်ႈလႆႈၼမ်လိူဝ်ပိူၼ်ႈၼႃႇ၊ ၼမ်ႉမၼ်း ၵႅတ်ႉ ဢၼ်လုၵ်ႉၼႂ်းမိူင်းယၵ်ႉၶႆႇမိူဝ်း လိူဝ်ၼၼ်ႉၵေႃႈ တီႈပဵၼ်တႃႈႁိူဝ်းၼမ်ႉလိုၵ်ႉ တီႈမိူင်းယၵ်ႉၶႆႇ ၼေႃႈ တီႈဢၼ်ၼၼ်ႉ တီႈမိူင်းယၵ်ႉၶႆႇဢၼ်ၼၼ်ႉ တီႈၼႆႈၵေႃႈ ၶိင်းသီႇၸိၼ်ႈၽိင်ႇ ၶႂ်ႈလႆႈ။ ၵမ်းၼႆႉ သဵၼ်ႈတၢင်းလူတ်ႉၾႆး သဵၼ်ႈတၢင်းလူတ်ႉၾႆး တၢင်းဝႆးသုင်ၶႃႈၼေႃႈ လုၵ်ႉဢဝ်တီႈမိူင်းၶႄႇ လတ်းဢဝ်မိူင်းတႆးမႃး မူႇၸေႊၼၼ်ႉၼႃႇၼေႃႈ ဢွၵ်ႇမႃးတေႃႇထိုင်မိူင်းယၵ်ႉၶႆႇ ဢၼ်ၼၼ်ႉပဵၼ်ၶိင်းၶႄႇတႃႇၽီၶႂ်ႈလႆႈ။ ၵမ်းၼႆႉ ၶိင်းဢၼုထိၼ်း ၼမ်ၶႂ်ႈလႆႈသင်လႃႇၼႆ မၼ်းၼမ်ၶႂ်ႈလႆႈတီႈဝႃႈ ၵႅတ်ႉ ၼမ်ႉမၼ်း ႁႂ်ႈၸၼ်ဢဝ်တၢင်းၼၼ်ႉ ဢၼ်ယူႇၼႂ်းၼႃႈတီႈမိူင်းယၢင်းၼႆႉ ႁႂ်ႈၶဝ်ႈတၢင်းမိူင်းထႆး။ ၶဝ်ၸိူဝ်းၼႆႉ ဢွၼ်ၵၼ်ၶႂ်ႈမီးၽွၼ်းလီတီႈၼႆႈ။ ၵမ်းၼႆႉ ဢၢႆႈမိၼ်းဢွင်ႇလႅင်ႇ ၶႂ်ႈလႆႈသင်တီႈၶဝ်ၸိူဝ်းၼႆႉလႃႇၼႆ ဢၢႆႈမိၼ်းဢွင်ႇလႅင်ႇ ၶႂ်ႈႁႂ်ႈမိူင်းထႆးၼႆႉ ၸၼ်ဢဝ်သိုၵ်းမၢၼ်ႈၼႆႉ ၶဝ်ႈၼႂ်းဢႃႇသီႇယၼ်ႇ ႁႂ်ႈဢႃႇသီႇယၼ်ႇ 10 မိူင်းၼႆႉ ယွမ်းႁပ်ႉ။ ဢၼ်ၼၼ်ႉ တီႈသိုၵ်းမၢၼ်ႈၶႂ်ႈလႆႈတီႈမိူင်းထႆး။ သွင်မႃး ဢၼ်သိုၵ်းမၢၼ်ႈၶႂ်ႈလႆႈတီႈမိူင်းထႆးၼႆႉ သလၢင်းၵူၼ်းဢၼ်မႃးယူႇၼႂ်းမိူင်းထႆးတင်းသဵင်ႈၸိူဝ်းၼႆႉ ၼေႃႈ ႁႂ်ႈမၼ်းမီးလွင်ႈၵွင်ႉၵၢႆႇၵၼ်တင်းသိုၵ်းမၢၼ်ႈၼမ်လိူဝ်ၼႆႉ ၼေႃႈ။ မိူဝ်ႈတၢင်းၼႆႉ မၼ်းပႆႇပေႃး ၶေႃႈမုၼ်းမၼ်းပႆႇပေႃးတဵမ်ထူၼ်ႈ တီႈၶဝ်ႈထိုင်သိုၵ်းမၢၼ်ႈ ၼင်ႇသိုၵ်းမၢၼ်ႈတေလႆႈတီႈၼႆႈထႅင်ႈ ၼေႃႈ။ ယဝ်ႉၵေႃႈ ဢၼ်မႃးယူႇမိူင်းထႆးၸိူဝ်းၼႆႉ ႁႂ်ႈလႆႈသၢင်ႈၶွၼ်ႇပၼ်တီႈသိုၵ်းမၢၼ်ႈ ၵူႈၵေႃႉၵေႃႉ ဢၼ်လုၵ်ႉမိူင်းတုမ်တူႉမႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶႂ်ႈလႆႈတီႈၼႆႈထႅင်ႈ။ ၵမ်းၼႆႉၶႃႈ ဢၼ်မၼ်းၶႂ်ႈလႆႈၼႆႉ မၼ်းသွင်ဢၼ်ၼေႃႈ။ သၢမ်မၼ်းမႃးၵေႃႈ မၼ်းတေၶႂ်ႈလႆႈသင်ထႅင်ႈလႃႇၼႆ လွင်ႈၶိူင်ႈၵွင်ႈၵၢင်ႇ ဢၼ်တေၸွႆႈထႅမ်ပၼ်ယၢင်းၼႆႉ ဢၼ်တေၸွႆႈထႅမ်ပၼ်တႆးၼႆႉ ဢၼ်တေၸွႆႈထႅမ်ပၼ်ယၢင်းၽိူၵ်ႇယၢင်းလႅင်ၼႆႉ ယႃႇပေႁႂ်ႈၶဝ်ႈထိုင် ယွၼ်ႉပိူဝ်ႈၼႂ်းပိုၼ်ႉတီႈၸိူဝ်းၼႆႉ ၼႂ်းပိုၼ်ႉတီႈယၢင်းၽိူၵ်ႇယၢင်းလႅင်ၼႆႉ မီး PDF ၼေႃႈ။ ဢၼ်ၼၼ်ႉၵေႃႈ ယႃႇပေႁႂ်ႈၶိူင်ႈလၢၵ်ႈၼၢၵ်ႈၼႆႉ လုတ်ႈဢွၵ်ႇတၢင်းမိူင်းထႆး။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၶႂ်ႈလႆႈတီႈမိူင်းထႆးၼေႃႈ၊ မိူင်းထႆးၵေႃႈ ၶႂ်ႈလႆႈတီႈသိုၵ်းမၢၼ်ႈ။ ၵမ်းၼႆႉ ၶိင်းပူႇတိၼ်ႇသမ်ႉ ၶႂ်ႈလႆႈဢီႈသင်လႃႇၼႆ ၶိင်းပူႇတိၼ်ႇၼႆႉၶႃႈ မၼ်းလၢတ်ႈဝႃႈ ႁူင်းၼမ်ႉမၼ်းၼႂ်းမိူင်းရတ်ႉသျႃးၼႆႉ မၼ်းၺႃးယူႇၶရဵၼ်းယိုဝ်းပႅတ်ႈ ၵူႈဝၼ်းၵူႈဝၼ်းၼေႃႈ။ ႁူင်းၸႅတ်ႈထွင်ၼမ်ႉမၼ်းၼႆႉ ႁူင်းၼမ်ႉမၼ်း ဢၼ်တႃႇတေၸႂ်ႉတိုဝ်းၼႆႉ ၼမ်ႉမၼ်းၸၢၵ်ႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၸႄႇလႅၼ်ႇသၵီႇၼေႃႈ ယူႇၶရဵၼ်းၶဝ်ၼႆႉ မၢင်ႇဝႆႉၵူႈဝၼ်းၵူႈဝၼ်းၶႃႈၼေႃႈ လႅဝ်ၵူႈဝၼ်းၵူႈဝၼ်း။ ၵမ်းၼႆႉသမ်ႉ ၶိင်းပူႇတိၼ်ႇၼႆႉ ၶႂ်ႈလႆႈတီႈဝႃႈ တေမႃးႁဵတ်းႁူင်းၾႆးၾႃႉ ၽလၢင်ႉငၢၼ်းၼိဝ်းၶလီးယႃးၼေႃႈ၊ ဢမ်ႇၸႂ်ႈဝႃႈ တႃႇတေႁဵတ်းလၢၵ်ႈၼၢၵ်ႈၼိဝ်းၶလီးယႃးၵေႃႈ မၼ်းၸၢင်ႈယဵၼ်းၵႂႃႇပဵၼ်ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးလႆႈ။ ၸင်ႇဝႃႈ ပေႃးမႃးတင်ႈၼႆ လူဝ်ႇတင်ႈၼႂ်းမိူင်းယၢင်း။ တႄႉတႄႉၼႆႉ ပူႇတိၼ်ႇၼႆႉ မၼ်းၸႂ်ႈဝႃႈ ၶႂ်ႈတင်ႈၼႂ်းမိူင်းယၢင်းၵေႃႈၼေႃႈ၊ မၼ်းၶႂ်ႈတင်ႈတီႈမၼ်းလွတ်ႈၽေးတီႈသုတ်း။ ၵူၺ်းၵႃႈ သိုၵ်းမၢၼ်ႈသမ်ႉဝႃႈ ပေႃးမႃးတင်ႈၼႂ်းမိူင်းယၢင်းၼႆ ႁဝ်းပၼ်ၼႃႇ။ ယွၼ်ႉပိူဝ်ႈသင်လႃႇၼႆ ၼိုင်ႈ လွၵ်ႇထႆး၊ သွင် ထုပ်ႉယၢင်း။ မၢၼ်ႈမီးၼေႃႈလႄႈ ဢၢႆႈၼႃႈလမ်ၼႃႇ ဢၢႆႈၼႃႈသုၼ်ႇတိၼ်ၼႆႉ ပေႃးဝႃႈမၼ်းဝၢင်းၽႅၼ်တီႈဝႃႈ ယိုဝ်းမၢၵ်ႇၵၢင်ႇ ပိုၼ်ၵၢင်ႇဢၼ်လဵဝ်ၼႆႉ ႁႂ်ႈလႆႈၺႃးၼူၵ်ႉသွင်တူဝ် ၼႃႇ ယိူင်းဢၢၼ်းၶွင်မၼ်းၼႃႇ။ ပေႃးဝႃႈမၼ်းလႆႈတီႈၼႆႈၼႆ မိူင်းထႆးၵေႃႈ ၸႂ်ၼႆႉ တုမ်ႉတုမ်ႉတွမ်တွမ်ၼေႃႈ၊ ၸႂ်ၼႆႉ တိုၼ်ႇတဵၼ်ႈၼေႃႈ၊ ၵူဝ်ၵေႃႈမီး။ ယွၼ်ႉဝႃႈၼႆ ႁူင်းၾႆးၾႃႉၼိဝ်းၶလီးယႃးဝႃႈၼႆႉ မၼ်းတေမီးသမၢတ်ႈၽၢပ်ႈရၢင်းသီၼေႃႈ။ မၼ်းၸင်ႇဝႃႈ မၼ်းလူႉလႆမႃးၼႆႉ မၼ်းတႅၵ်ႇမႃးၼႆႉ မၼ်းတေမႃးၶုပ်ႉမႆႈပႃးထိုင်မိူင်းထႆး။ ဢၼ်ၼႆႉၵေႃႈ မိူင်းထႆးၵူဝ်ဝႆႉယူႇ။ ၵႃႈၼႆႉ ပေႃးမိူင်းထႆးၵူဝ်ၼႆ မိူင်းထႆးမၼ်းတေၸိူင်ႉလႂ်။ မိူင်းထႆးၵေႃႈ ၵႃႈလႆႈၶဝ်ႈႁႃသိုၵ်းမၢၼ်ႈၼေႃႈ။ ပေႃးၶဝ်ႈႁႃသိုၵ်းမၢၼ်ႈယဝ်ႉၼႆ ၵေႃႈထႆးၵေႃႈတေယွၼ်းဝႃႈ သူယႃႇပေမႃးႁဵတ်းတီႈၼႆႈ၊ ပေႃးမႃးႁဵတ်းတီႈၼႆႈၼႆ ႁဝ်းဢမ်ႇပႆႇႁၼ်လီ ႁဝ်းတေၸၢင်ႈသၢၼ်ၶတ်းဢေႃႈ။ ထႆးၼႆႉ မၼ်းတေဢမ်ႇဢဝ်လွၵ်းလၢႆးမႆႉၶႅင်သၢၼ်ၶတ်း၊ မၼ်းတေဢဝ်လွၵ်းလၢႆးၵၢၼ်ထုတ်ႉၼေႃႈ၊ ၵၢၼ်ဢုပ်ႇဢူဝ်း ၵၢၼ်ၸေႇရၸႃႇ။ ၵၢၼ်ဢုပ်ႇဢူဝ်းၼႆႉ ပဵၼ်လွင်ႈယႂ်ႇၼႃႇၶႃႈၼေႃႈ။ ဢဝ်ၽွင်းၶဵဝ်ၼႆႉ ႁဵတ်းသၢင်ႈ။ မိူင်းထႆးၼႆႉၵေႃႈ တေၸႂ်ႉလွၵ်းလၢႆးၼႆႉ ၸႂ်ႉသီႇယသၢၵ်ႈၼေႃႈ၊ ပဵၼ်ၸွမ်ၽွင်းလူင်မိူင်း ၸွမ်ၽွင်းလူင်ၼွၵ်ႈမိူင်းၼေႃႈ၊ ၸွမ်ၽွင်းလူင် ၽွင်းတၢင်ၼွၵ်ႈမိူင်း ၶွင်မိူင်းထႆးၼႆႉၼေႃႈ၊ သီႇယသၢၵ်ႈၼႆႉၵေႃႈ ၶဝ်ႈၽၢႆႇဢုပ်ႇဢူဝ်း ၽၢႆႇသိုၵ်းမၢၼ်ႈ။ ၵႃႈၼႆႉ ဢၢႆႈသိုၵ်းမၢၼ်ႈၼႃႇ မဵဝ်းလႄႈ မိူဝ်းၵႂႃႇယဝ်ႉၼႆ ႁဵတ်းသင်လႄႈ ဢဝ်ဢၢႆႈယေးဝိၼ်းဢူးမႃးလႃႇၼႆ ဢၢႆႈယေးဝိၼ်းဢူးၼႆႉဝႃႈ ၽၢႆႇၵၢၼ်သိုၵ်းၶဝ်လူးၼႃႇ။ ပေႃးၽၢႆႇၵၢၼ်သိုၵ်းၼႆႉ မိၼ်းဢွင်ႇလႅင်ႇၼႆႉ မၼ်းၵၢၼ်မိူင်းၵၢၼ်သိုၵ်း မိၼ်းဢွင်ႇလႅင်ႇၵုမ်းမူတ်းဢႃႈ။ ၵမ်းၼႆႉ ၽၢႆႇၵၢၼ်သိုၵ်း ဢၼ်ယူႇတႂ်ႈတႃသေလႄႈ တႃႇတေႁူမ်ႇလူမ်ႈၼႆႉ တႃႇတေဝၢင်းၽႅၼ်ၼႆႉ တႃႇတေတိုၵ်း တႃႇတေလႆႈသင်ၼႆႉ မၼ်းယူႇတီႈဢၢႆႈယေးဝိၼ်းဢူး။ ၵမ်းၼႆႉ ဢၢႆႈယေးဝိၼ်းဢူးၼႆႉၵေႃႈမႃး ၵမ်းၼႆႉ ၽၢႆႇပွင်ၵၢၼ်သိုၵ်းတၢင်းမိူင်းထႆးၼႆႉၵေႃႈ ႁပ်ႉတွၼ်ႈ မိူၼ်ၼင်ႇဝႃႈ ပဵၼ်ၵူၼ်းမီးၸိုဝ်ႈမီးသဵင် ပဵၼ်ၵူၼ်း ၼႃႈယုမ်ႇယမ် မွင်တႄႉတႄႉဝႃႈၼေႃႈ ပူပၢပ်ႈ သမ်ႉဝႃႈ သိူဝ်ၽႃႈၶူမ်းလႅင်ႁေ ပၼ်ဢၢႆႈယေးဝိၼ်းဢူး ပႆမႃးတၢၵ်ႇ တၢၵ်ႇ တၢၵ်ႇ တၢၵ်ႇ။ ၵမ်းၼႆႉ သိုၵ်းထႆးၵေႃႈ ပႆတၢင်းၶၢင်ႈမၼ်းၼႆႉ ၼၵ်း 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 ၵႂႃႇၸွမ်းၵၼ်။ မိူၼ်ၼႄၽၢင်ႁၢင်ႈဝႃႈ သိုၵ်းထႆးလႄႈ သိုၵ်းမၢၼ်ႈၼႆႉ ၸမ်ၸႂ်ၵၼ်ၼေႃႈ။ ဢၼ်ၼႆႉ ပဵၼ်ၽႅၼ်ၵၢၼ် တီႈမိူင်းထႆးလႄႈ သိုၵ်းမၢၼ်ႈၼေႃႈ မႃးၸူးၵၼ်။ ယွၼ်ႉၼၼ်လႄႈ တွင်းဝႃႈ ၵမ်းၼႆႉ မၼ်းၵဵဝ်ႇၶွင်ႈ ၼႂ်းလွင်ႈလွၵ်းလၢႆး ဢၼ်မိူင်းတေႃႇမိူင်း ဝၢင်းၽႅၼ်တေႃႇၵၼ်ယူႇၼၼ်ႉၼႆႉ မိူင်းထႆးၼႆႉ ပေႃးမၼ်းၸမ်ၸႂ်သိုၵ်းမၢၼ်ႈၼႆ မၼ်းၵေႃႈတေလႆႈသဵတ်ႈၵႃႈသဵတ်ႈႁူဝ် တီႈသိုၵ်းမၢၼ်ႈလႆႈၼၼ်ႉၶႃႈၼႃႇ။ ပေႃးမၼ်းၸႂ်ႉလွၵ်းလၢႆးမႆႉၶႅင် တေႃႇသိုၵ်းမၢၼ်ႈ လႄႈ ၸွႆႈၸၢဝ်းၶိူဝ်းၼႆ ၵမ်းၼႆႉ သိုၵ်းမၢၼ်ႈၼႆႉ တေဢဝ်ရတ်ႉသျႃးၼႆႉ မႃးလွၵ်ႇမိူင်းထႆးၶႃႈၼႃႇ။ ပေႃးဝႃႈ ရတ်ႉသျႃးၼႆႉ ၽႂ်ၵေႃႈၵူဝ်ဝႃႈ ယွၼ်ႉပိူဝ်ႈၼၼ် ပဵၼ်မႁႃႇဢမ်းၼၢတ်ႈၶႃႈၼေႃႈ။ ၽႂ်ၵေႃႈ ၼၼ်ႉၸိုင် ထႆးၼႆႉ ၶဝ်ပဵၼ် ၼၼ်ႉၸိုင်ဝႃႈ ၶဝ်ႁဵတ်းၵေႃႉၵူႈမိူင်းၶႃႈလူး ထႆးၼႆႉၼႃႇ။ တင်းၽၢႆႇဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၵေႃႈ ႁဵတ်းၵေႃႉ ၵူၺ်းၵႃႈဝႃႈ ဢမ်ႇပၼ်ႁႂ်ႈၶဝ်ၸိူဝ်းၼႆႉ မႃးမီးဢႃႇၼႃႇပႃႇဝၢၼ်ႇၼိူဝ်ၶဝ်။ တင်းၽၢႆႇၶႄႇၵေႃႈ ႁဵတ်းၵေႃႉ၊ တင်းၽၢႆႇရတ်ႉသျႃး ႁဵတ်းၵေႃႉ၊ ၽၢႆႇဢိၼ်ႇတိယ ႁဵတ်းၵေႃႉၼႆ ၶဝ်ႁဵတ်းၵေႃႉၵူႈၽၢႆႇ ထႆးၼႆႉၶႃႈၼေႃႈ။ ၶဝ်ဢမ်ႇမၵ်းမၼ်ႈဝႃႈ မိူင်းလႂ်ပဵၼ်ၽူႈၶဵၼ်ၶွင်ၶဝ်။ ထႆးၼႆႉၸႂ်ႉ ပေႃးတၢင်းထႆးဝႃႈ ၼႃႇယူဝ်းပၢႆးၶႃႈၼေႃႈ၊ ၶဝ်ၸႂ်ႉပေႃႇလသီႇၼႆႉသေလႄႈ ယူႇမႃးတႃႇသေႇၼေႃႈ မိူင်းထႆးၼႆႉၶႃႈၼေႃႈ။ ၼင်ႇႁိုဝ်တေဢမ်ႇမီးပၢင်တိုၵ်းၵၼ်ၼႃႇ။ ၵေႃႈၼႆ ပေႃးဝႃႈၶဝ်ၸမ်ၸႂ်သိုၵ်းမၢၼ်ႈလႆႈၼႆ တၢင်းၼိုင်ႈၵေႃႈ ၶဝ်ဢုပ်ႇရတ်ႉသျႃးၶႃႈၼေႃႈ။ ၸွမ်ၽွင်းလူင်ဢၼုထိၼ်းၼေႃႈ ၵႂႃႇႁႃပူႇတိၼ်ႇၼႆႉ ၸင်ႇၵွႆႈမႃးၶႃႈလူးၼေႃႈ။ ၵႂႃႇႁႃပူႇတိၼ်ႇမႃးယဝ်ႉ ၸင်ႇၵွႆႈမႃးႁပ်ႉတွၼ်ႈမိၼ်းဢွင်ႇလႅင်ႇၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈၸွမ်ၽွင်းလူင်ဢၼုထိၼ်းၼႆႉ ၵႂႃႇႁူပ်ႉထူပ်းပူႇတိၼ်ႇမႃးယဝ်ႉၼႆ ပူႇတိၼ်ႇၵေႃႈ မိူဝ်ႈၽွင်းၶၢဝ်းယၢမ်းမၼ်း ၸွမ်ၽွင်းလူင်ဢၼုထိၼ်းၵႂႃႇၼၼ်ႉ ယူႇၶရဵၼ်းၼႆႉ ယိုဝ်းသႂ်ႇမိူင်းလူင်မွတ်ႉသၵူဝ်ႇၶႃႈၼေႃႈ။ ၶၢဝ်ႇၼႆႉ ဢဝ်လင်ဢွၵ်ႇမႃးၼႃႇ။ ၸွမ်ၽွင်းလူင်ဢၼုထိၼ်းၼေႃႈ ၵူဝ်ၵူၼ်းမိူင်းထႆးမႆႈၸႂ်ဝႃႈ ႁဝ်းတိုၵ်ႉယူႇလီ ၵတ်းယဵၼ်ယူႇ ႁဝ်းတိုၵ်ႉလွတ်ႈၽေးယူႇ ႁဵတ်းလိၵ်ႈသူင်ႇမႃးထိုင်ၼႂ်းမိူင်းထႆး။ မိူင်းထႆးၵေႃႈ ပိုၼ်ၽၢဝ်ႇတင်းသဵင်ႈဝႃႈ ၸွမ်ၽွင်းလူင်ဢၼုထိၼ်း မီးတီႈမိူင်းလူင်ရတ်ႉသျႃး ၵူၺ်းၵႃႈ ၺႃးယူႇၶရဵၼ်းယိုဝ်းသႂ်ႇမိူင်းလူင်ရတ်ႉသျႃးၼႃႇၶႃႈၼေႃႈ။ ၵူၺ်းၵႃႈ ၺႃးၸွမ်ၽွင်းလူင်ဢၼုထိၼ်းၵေႃႈၼေႃႈ။ တႄႇဝႃႈတီႈၼၼ်ႈၼႆႉ ၵွၼ်ႇတီႈတေလၢၵ်ႈဢဝ် လၢၵ်ႈၶေႃးသိုၵ်းမၢၼ်ႈသွင်တူဝ်မႃး လႄႇၸႂ်ႉထိုင်မိူင်းထႆးၼႆႉၼႆႉ ၸွမ်ၽွင်းလူင်ဢၼုထိၼ်းၼႆႉ ၵႂႃႇႁူပ်ႉထူပ်းၺႃး ပူႇတိၼ်ႇဢွၼ်တၢင်းယဝ်ႉၼေႃႈ။ ပရထႃးၼႃးထိပတီးၶွင်ပူႇတိၼ်ႇ ပရထႃးၼႃးထိပတီးပူႇတိၼ်ႇ ၶွင်ရတ်ႉသျႃးၶႃႈၼေႃႈ။ ၵႂႃႇတၢင်းၼၼ်ႉမႃး ၶဝ်မႃးႁပ်ႉတွၼ်ႈၼႆႉ ၵေႃႈၼႆ ပေႃးၼၼ်ၼႆ တၢင်းၽၢႆႇၼိုင်ႈၼႆႉ မိူင်းထႆးၼႆႉ ၶဝ်တိုၼ်းၵႂႃႇဢုပ်ႇဝႆႉဝႃႈ သင်ၸိူဝ်ႉဝႃႈ မၢၼ်ႈမႃးလူင်းတိုၼ်းလၢင်းတီႈၼႆႈ ႁဝ်းတေသၢၼ်ၶတ်း ယႃႇပေႁဵတ်းမႃးတီႈၼႆႈ။ မိူဝ်ႈလဵဝ်ၼႆႉ ပူႇတိၼ်ႇၼႆႉ ပဝ်ႉမၢႆၶွင်မၼ်းၼႆႉ မၼ်းၶႂ်ႈမိူဝ်းႁဵတ်းတီႈၼေႇပျီႇတေႃႇၶႃႈၼေႃႈ။ ပဝ်ႉမၢႆၶွင်ရတ်ႉသျႃးၼႆႉ ၶႂ်ႈႁဵတ်းႁႂ်ႈမၼ်းၸမ်ၼေႇပျီႇတေႃႇ ဢမ်ႇၼၼ်ၵေႃႈ ႁဵတ်းၼႂ်းမိူင်းၼေႇပျီႇတေႃႇၼႃႇ ဢၼ်တီႈဝႃႈ ႁူင်းၾႆးၾႃႉၼိဝ်းၶလီးယႃးၼႆႉၶႃႈၼေႃႈ။ ၵူၺ်းၵႃႈ မိၼ်းဢွင်ႇလႅင်ႇသမ်ႉ ၶႂ်ႈဢဝ်မႃးႁဵတ်းတီႈမိူင်းယၢင်းၶႃႈ။ ယွၼ်ႉပိူဝ်ႈသင်လႄႈ မိၼ်းဢွင်ႇလႅင်ႇၼႆႉ ၶႂ်ႈဢဝ်မႃးႁဵတ်းတီႈမိူင်းယၢင်းလႃႇ တင်းတင်းတီႈယၢင်းလႄႈ မၢၼ်ႈၼႆႉ တိုၵ်းၵၼ်ၼႆႉ ပေႃးဝႃႈမၼ်းပဵၼ်ပိုၼ်ႉတီႈ တီႈရတ်ႉသျႃးတေမႃးလူင်းတိုၼ်းလၢင်းၼႆ ၼင်ႇႁိုဝ်ယၢင်းၶဝ်တေဢမ်ႇႁတ်းၵႂႃႇယႃႉ ဢဝ်ရတ်ႉသျႃးၼႆႉပဵၼ် ၶဝ်ဝႃႈ သိူဝ်ႈၵၼ်ႈမၢၵ်ႇၵွင်ႈၼၼ်ႉၶႃႈၼေႃႈ။ ဢဝ်မၢၵ်ႇၵၼ်ႈမႃ ဢဝ်ႁဵတ်းမႆႉၵၼ်ႈမႃမၼ်းၼၼ်ႉၶႃႈၼေႃႈ။ ဢဝ်ရတ်ႉသျႃးၼႆႉလွၵ်ႇၼႃႇ ဢဝ်ရတ်ႉသျႃးၼႆႉလွၵ်ႇ ၼင်ႇႁိုဝ်ယၢင်းၶဝ်ၼႆႉ တေဢမ်ႇမႃးၵဝ်း ပေႃးပဵၼ်ရတ်ႉသျႃးၵေႃႈမႃးလူင်း မၼ်းၵေႃႈမိူၼ်ၵၼ်တင်းဢၼ်တီႈၶႄႇႁဵတ်းၶႃႈ။ ၵေႃႈၼႆ တႃႈႁိူဝ်းၼမ်ႉလိုၵ်ႉၼႆႉ မၢၼ်ႈၼႆႉ မၼ်းမီးၼမ်ၼႃႇ မီးလၢႆတီႈၶႃႈၼေႃႈ။ ၵေႃႈ ၵႂႃႇမႃးႁဵတ်းတီႈၵျွၵ်ႉၽိဝ်ႇ ၵျွၵ်ႉၽိဝ်ႇၼႆႉ ပဵၼ်မိူင်းယၶႅင်ႇ။ ဝႃႈမၢၼ်ႈၼႆႉ မႃးႁဵတ်းတီႈၵျွၵ်ႉၽိဝ်ႇ မိူင်းယၶႅင်ႇၼႆႉ ဝႃႈၶႄႇမႃးၼႆႉ ပေႃးဝႃႈယၶႅင်ႇၵႂႃႇယႃႉ ၶႄႇၵေႃႈ တေဢမ်ႇပေႃးၸႂ်ၼိူဝ်ယၶႅင်ႇ။ ပေႃးၶႄႇဢမ်ႇပေႃးၸႂ်ၼိူဝ်ယၶႅင်ႇ ဢၢႆႈမၢၼ်ႈၼႃႈၵမ်ႇလမ်သႃႇၼၼ်ႉၵေႃႈ တေလႆႈတၢင်းၸွႆႈထႅမ်တီႈၶႄႇတိူဝ်းလိူဝ်ၵဝ်ႇၼႃႇ။ မၼ်းတိုၼ်းလႆႈဢၼ်လႆႈၼႃႇ ၵေႃႈမၼ်းတေလႆႈၼမ်မႃး တေလႆႈၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ တီႈၶႄႇမႃးၼူတ်ႈယၶႅင်ႇ ၸင်ႇလႆႈဝႃႈ မႃးႁဵတ်းတီႈၵျွၵ်ႉၽိဝ်ႇလႄႈ ၵူၺ်းၵႃႈ ထုၼ်းမျၢတ်ႈၼႆႉၼႆႉ ႁူဝ်မၼ်းလီၼေႃႈ ႁူဝ်မၼ်းတၼ်းၵဵမ်းၵၢၼ်မိူင်းၶွင်မၢၼ်ႈဝၢင်းဝႆႉ။ ၵေႃႈၼႆ ထုၼ်းမျၢတ်ႈၼႆႉ ဝႃႈႁိုဝ်လႃႇၼႆ ၵမ်းၼႆႉ တင်းၶႄႇလႄႈတင်းမၢၼ်ႈၼႆႉ တေမီးၽွၼ်းလီတီႈၵၼ်ၼႃႇ။ ၶူဝ်းၶွင်လိၼ်တႂ်ႈလိၼ်ၼႂ်းၼမ်ႉၼႆႉ တေၶူင်ႇသူင်ႇၸူးၶႄႇ၊ မၢၼ်ႈၵေႃႈ တေပၼ်ၸၢဝ်းၶိူဝ်းၸိူဝ်းၼႆႉ မၢၼ်ႈတေၶဝ်ႈဢဝ်မၼ်းလႆႈ ၵေႃႈလႆႈဝႃႈ ႁႂ်ႈၶႄႇၼႆႉၵေႃႈ ၶဝ်ႈဢဝ်ၼႃႇ။ ၵမ်းၼႆႉ ၸၢဝ်းၶိူဝ်းၸိူဝ်းလႆႈၸိူဝ်းၼႆႉၵေႃႈ ႁႂ်ႈသၢင်ႈပၼ်မၢၼ်ႈၽွင်ႈ ၶႄႇၽွင်ႈ သွင်တႃၼႃႇ။ မၢၼ်ႈလႆႈဢိၼ်း ၶႄႇလႆႈၼမ်ၵၼ်ၼေႃႈ ႁဝ်းဝႃႈၼေႃႈ။ ႁဵတ်းၼၼ်ၼႆႉ ပေႃးမၢၼ်ႈတေၸႂ်ႉဢဝ်လွၵ်းလၢႆးႁႅင်းသိုၵ်း တိုၵ်းၶဝ်ၸိူဝ်းၼႆႉ မၼ်းပေႉၶဝ်ၼေႃႈ ၼႃႇ။ ပေႃးတိုၵ်းၶဝ်ၸိူဝ်းၼႆႉၼႆ ပေႃးၸုမ်းလႂ်ၸုမ်းလႂ် မၢၼ်ႈပေႉဢႃႈ။ ၵူၺ်းၵႃႈဝႃႈ ၼင်ႇႁိုဝ်တေဢမ်ႇပေႉလႆႈၼႆ ၶဝ်ၸိူဝ်းၼၼ်ႉၵေႃႈ ပေႃးၺႃးပၢင်တိုၵ်းမႃး ၶဝ်ၵေႃႈတေၵျွၵ်းၶဝ်ႈမႃးၽူမ်ႇမၼ်းၼႆႉၼေႃႈ။ ဝႃႈတေပဵၼ်ယၶႅင်ႇၼႆ ဝႃႈတေပဵၼ်ၵူဝ်းၵၢင်ႉ ဝႃႈတေပဵၼ်ပလွင်ႈ ၶဝ်သၢမ်ၸုမ်းၼႆႉ မိူၼ်တင်းၶႃႈၼေႃႈ။ ၵေႃႈဝၢႆးလင်မႃး မၢၼ်ႈၼႆႉၵေႃႈ တေတိုၵ်း SSPP ထွင်ႈထွင်ႈထႅင်ႈထႅင်ႈ ယၢင်ႇလႄႈ မၢၼ်ႈၼႆႉၵေႃႈ တိုၵ်း SSPP လႃႇၼႆ တၢင်းၼၼ်ႉ SSPP ၼၼ်ႉၵေႃႈ ဢုပ်ႇၵၼ်တင်းသိုၵ်းမၢၼ်ႈၼေႃႈ။ RCSS ၵေႃႈ ဢုပ်ႇၵၼ်တင်းသိုၵ်းမၢၼ်ႈ မၢၼ်ႈၼႆႉ တိုၵ်းတင်းသွင်ၽၢႆႇ တပ်ႉသိုၵ်းတႆးၼႆႉ ၼႂ်းလိူၼ်ၼႆႉၵူၺ်း သိုၵ်းမၢၼ်ႈၼႆႉ တိုၵ်းသိုၵ်းတႆးသွင်ၸုမ်းဢႃႈၼေႃႈ။ မိူဝ်ႈလၢႆဝၼ်းပူၼ်ႉမႃးၵေႃႈ ယိုဝ်းသိုၵ်း SSPP ဢၼ်ၼၼ်ႉၵေႃႈ တေပဵၼ်တီႈမိူင်းမိတ်ႈၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး SSPP ၵေႃႈ ထွႆဢွၵ်ႇၼႂ်းပိုၼ်ႉတီႈပၢင်တိုၵ်း ယဵၼ်ၵႂႃႇၼႃႇ။ ၵမ်းၼႆႉ မိူဝ်ႈၼႆႉ မႃးတိုၵ်း RCSS တီႈတၢင်းမိူင်းပဵင်း။ ၵမ်းၼႆႉ RCSS ၵေႃႈ ၼူတ်ႈၶေႃးမၼ်းတၢႆၵႂႃႇသၢမ် ၼႅၼ်ႈၸွၼ်ႈၵႂႃႇႁူၵ်းၵေႃႉၼေႃႈ၊ မၢတ်ႇၸဵပ်းၼိုင်ႈၵေႃႉၵေႃႈ သိုၵ်းမၢၼ်ႈထွႆဢွၵ်ႇတပ်ႉ ဢွၵ်ႇပၢင်တိုၵ်းၵႂႃႇ။ ႁဵတ်းသင်လႄႈ သိုၵ်းမၢၼ်ႈသမ်ႉ ဢမ်ႇႁတ်းဢဝ်ၶိူင်ႈမိၼ်မႃးမၢင်ႇလႃႇ တင်းသိုၵ်းမၢၼ်ႈတၢႆပဵၼ်ႁူၵ်းၵေႃႉၼႆႉ ဢၼ်ၼႆႉ မၼ်းတိုၼ်းတေဢမ်ႇႁတ်းၶႃႈ။ ယွၼ်ႉဝႃႈၼႆ တၢင်းမိူင်းထႆးၼႆႉ ပဵၵ်ႉသမ်ႉ မၢၼ်ႈမႃးငူပ်ႉငီႉဝႆႉဢႃႈၼႆ၊ မၢၼ်ႈမႃးငူပ်ႉငီႉဝႆႉ ၸွမ်ၽွင်းလူင် ဢၼုထိၼ်းၼႆႉသေတႃႉၵေႃႈ ယွၼ်ႉပိူဝ်ႈ ၼယူဝ်းပၢႆးၶွင်မိူင်းထႆးၼေႃႈ ႁဝ်းဝႃႈ ပေႃႇလသီႇၶွင်မိူင်းထႆးၼႆႉ ၶဝ်မီးၸိူင်ႉႁိုဝ်လႃႇၼႆ ၸၢဝ်းၶိူဝ်းၸွမ်းလႅၼ်လိၼ်ၼႆႉ မိူင်းထႆးတိုၼ်းတေဢမ်ႇပၼ်ႁႂ်ႈမၼ်းဢူၼ်ႈဢွၼ်ႇတႄႉတႄႉ။ ယွၼ်ႉပိူဝ်ႈၼႆ မၼ်းပဵၼ်ႁူဝ်ႉၼေႃႈ။ ပေႃးဝႃႈမီးၸိူဝ်းၼႆႉဢႃႈၼႆ မၢၼ်ႈလႄႈထႆး မၢၼ်ႈၵမ်းသိုဝ်ႈ၊ ပေႃးမၢၼ်ႈလႄႈထႆး မၢၼ်ႈၵမ်းသိုဝ်ႈၼႆ ပဵၼ်လၢတ်ႈတေႃႇလၢတ်ႈမၢင်ၵၼ်ၼေႃႈ၊ မိူင်းတေႃႇမိူင်းမၢင်ၵၼ်။ ပေႃးမိူင်းတေႃႇမိူင်းမၢင်ၵၼ်ၼႆ မၢၼ်ႈၵေႃႈတေၼူတ်ႈထႆးလႆႈတဵမ်တီႈ၊ ထႆးၵေႃႈတေၼူတ်ႈလႄႈမၢၼ်ႈတဵမ်တီႈ။ ပေႃးပဵၼ်ၸိူင်ႉၼၼ်ၼႆ ႁႅင်းမၼ်းၵမ်ႈငၢမ်ႇၵၼ်။ ၼင်ႇႁိုဝ်မၼ်းတေဢမ်ႇလႆႈမၢင်တေႃႇၼႃႈၵၼ် ဢၢႆႈႁၢႆႉတင်းသွင်တူဝ်ၼႆႉ ပေႃးတေဢမ်ႇၺႃးၵၼ်ၵမ်းသိုဝ်ႈၼေႃႈ၊ ဢၼ်မီးႁႅင်းတင်းသွင်ၽၢႆႇ တေဢမ်ႇၺႃးၵၼ်ၵမ်းသိုဝ်ႈၼၼ်ႉၼႆ ႁႂ်ႈမၼ်းမႃးၺႃးသႂ်ႇၸၢဝ်းၶိူဝ်းၼႆႉၼေႃႈ၊ ႁႂ်ႈမႃးၺႃးသႂ်ႇၸၢဝ်းၶိူဝ်းၼႆႉ ၸွင်ႇဝႃႈ ယင်း ၵူၺ်းၵႃႈ သူတေလႆႈထွမ်ႇ တေလႆႈတူၺ်း ၼႃႇယူဝ်းပၢႆးမိူင်းထႆး၊ မိူင်းထႆးမီးဝႆႉၸိူင်ႉႁိုဝ် သူတေလႆႈတွမ်းၸွမ်းၵဵမ်း ဢၼ်မိူင်းထႆးဝၢင်းဝႆႉ။ ပေႃးဝႃႈ ယူႇဝၼ်းလီၶိုၼ်းလီလႄႈ ၶႂ်ႈတိုၵ်းတိၵ်းတိၵ်းလႄႈ ဢမ်ႇထွမ်ႇထႆး၊ ထႆးၵေႃႈတေပွႆႇသိုၵ်းမၢၼ်ႈၼႆႉ မၢင်ၸၢဝ်းၶိူဝ်းၸိူဝ်းၼႆႉလီလီ။ ပေႃးဝႃႈ ၶဝ်ၸိူဝ်းၼႆႉ ယင်းထွမ်ႇထႆးယူႇတၢၼ်ႇတၢၼ်ႇမၼ်း ထႆးၵေႃႈတေၸွႆႈလၢတ်ႈပၼ် တီႈသိုၵ်းမၢၼ်ႈၽွင်ႈ။ ဢၼ်ၼၼ်ႉ မၼ်းပဵၼ်ၽႅၼ်ၵၢၼ်တီႈဝႃႈ ၶဵတ်ႇၶူဝ်ႇၼၼ်ႉၼႃႇၼေႃႈ။ တႆးၵေႃႈမိူၼ်ၼၼ်ၼႆ။ မိူၼ်ၸိူင်ႉၸဝ်ႈသိုၵ်းၼႆႉ တၢင်းၽၢႆႇ RCSS ၼႆႉ တၢင်းၸဝ်ႈသိုၵ်းၼႆႉ ၸမ်ၸႂ်မိူင်းထႆးၼမ်ႁႅင်းဝႆႉ။ ၵမ်းၼႆႉ တီႈယူႇတီႈၵိၼ် ၸွမ်သိုၵ်း ၸဝ်ႈသိုၵ်းၵေႃႈ ၵမ်ႈၼမ်ၵေႃႈ တီႈယူႇတၢင်းမိူင်းထႆးၼႃႇၼေႃႈ။ ဝႃႈတီႈလႂ်တီႈလႂ်ၵေႃႈ ၵမ်ႈၼမ် တီႈယူႇတၢင်းမိူင်းထႆး။ ၵမ်းၼႆႉ ပေႃးဝႃႈ ၸဝ်ႈသိုၵ်းၼႆႉ ပေႃးၶႅင်ၼေႃႈ ထႆးတႄႉတႄႉ တၢင်းမိူင်းထႆးၼႆႉၵေႃႈ တေၵမ်ႇမိပ်ႇ ၸွမ်သိုၵ်းလူင်ၸဝ်ႈသိုၵ်း ဢမ်ႇဝႃႈ ၵၢၼ်ၵႃႉၵၢၼ်ၶၢႆၼႆႉ ၵၢၼ်ယူႇၵၢၼ်ၵိၼ်ၼႆႉ ၵေႃႈ ၸဝ်ႈသိုၵ်းၵေႃႈ ဢမ်ႇၶႅင်ၼေႃႈ ထႆးၶႃႈၼေႃႈ ဢမ်ႇၶႅင်ၼေႃႈ ထႆး ထႆးဝၢင်းၵေႃႈ ထွမ်ႇႁႂ်ႈငိူင်ႉႁႂ်ႈ ႁဵတ်းၼၼ်ၼႃႇ။ ၵမ်းၼႆႉ ပေႃးၸိူင်ႉၼၼ်ၼႆ မိူင်းထႆးၼႆႉၵေႃႈ ဢမ်ႇၵႂႃႇဝႃႈသင် တင်းၸဝ်ႈသိုၵ်း။ ၸဝ်ႈသိုၵ်းၼႆႉၵေႃႈ တႄႉတႄႉၼႆႉ မၼ်းမီးၶၢဝ်းယၢမ်းလီၼႃႇၼေႃႈ တႃႇတေမႃးတိုၵ်းသူၼ်းၵူၼ်းမိူင်းထႆးၼႆႉ မၼ်းမီးၼမ်ၼႃႇ။ ၵူၺ်းၵႃႈ ၵူၼ်းမိူင်းထႆးၼႆႉ ဢမ်ႇမီးႁူဝ်ၼႃႈၼေႃႈ တူဝ်ၽႂ်တူဝ်မၼ်းယူႇၵူၺ်း ဢမ်ႇမီးမုၵ်ႉၸုမ်းဢၼ်ၵႅၼ်ႇၶႅင်ၼႃႇ။ ယွၼ်ႉၼၼ် ၸိူင်ႉၼႆ တေႃႇႁႂ်ႈၸဝ်ႈသိုၵ်းၼႆႉ ပူၵ်းတႃႇၼိူဝ်ၵေႃႈယဝ်ႉ တၢင်းမိူင်းထႆးၼႆႉ မၼ်းမွၵ်ႈၵႂႃႇပၢင်လူႇပၢင်တၢၼ်းဢၼ်ႁႄ ၵူၼ်းလူႉၵူၼ်းတၢႆဢၼ်ႁႄ ၼႄၼႃႈၼႄတႃ မွၵ်ႈၵႃႈၼၼ်ႉၵူၺ်း။ တၢင်းမိူင်းထႆးၼႆႉ ဢူင်းၵွၼ်ႇဝႃႈ မုၵ်ႉၸုမ်းတၢင်းမိူင်းထႆးၼႆႉ ဢမ်ႇၵႅၼ်ႇၶႅင်ၼေႃႈ။ ၸဝ်ႈသိုၵ်းပူၵ်းၼႃႇ တၢင်းမိူင်းထႆးၼႆႉ မႃးတင်ႈဝႆႉပၼ်ၼႃႇ မုၵ်ႉၸုမ်းၸၢဝ်းၶိူဝ်းတႆးၼႆႉ မၼ်းၸဝ်ႈသိုၵ်းတင်ႈပၼ်ၶဝ် လူးမၼ်းတင်ႈ ၵူၺ်းၵႃႈ ဢမ်ႇၵႅၼ်ႇၶႅင်တေႃႇထိုင်မိူဝ်ႈၼႆႉၶႃႈ။ ယွၼ်ႉဝႃႈၼႆ မၼ်းဢမ်ႇၵႅၼ်ႇၶႅင်လႆႈၼႆ ယွၼ်ႉပိူဝ်ႈသင်လႃႇၼႆ မၼ်းဢမ်ႇမီးပဝ်ႉမၢႆၵၢၼ်မိူင်းတႄႉတႄႉၼေႃႈ။ ၼႅဝ်းတၢင်းၵၢၼ်သူၼ်းတုမ်ၵူၼ်းမိူင်း ဢၼ်ဝႃႈၼၼ်ႉၵေႃႈ ဢမ်ႇမီးၵေႃႉလႂ် ဢၼ်ၵႅၼ်ႇၶႅင်တႄႉတႄႉၼေႃႈ။ ဢၼ်ဢွၵ်ႇမႃးလၢတ်ႈ ဢွၵ်ႇမႃးႁူၺ်းသူၼ်းတုမ်သေလႄႈ ႁႂ်ႈပေႃးမၼ်ႈၸႂ်ၼိူဝ်မုၵ်ႉၸုမ်းဢၼ်ၼႆႉၼႆႉ ပႆႇမီးတႄႉတႄႉ။ ယွၼ်ႉၼၼ်လႄႈ တွင်းဝႃႈ ၵူၼ်းတႆးၵေႃႈ ဢမ်ႇပေႃးၽုင်ၶဝ်ႈၵႂႃႇ ဢမ်ႇပေႃးသူၼ်ၸႂ် မိူဝ်ႈတၢင်းၼႆႉ သူၼ်ၸႂ်ၼႃႇၶႃႈၼေႃႈ။ ဝႃႈမုၵ်ႉၸုမ်းၸၢဝ်းၶိူဝ်းတႆးဝႃႈၼႆ တႆးႁဝ်းၼႆႉ မီးတၢင်းမုင်ႈမွင်းၼမ်ၼႃႇၶႃႈ မိူဝ်ႈတၢင်းၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉ ဢမ်ႇသူၼ်ၸႂ်ၶႃႈ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈမၼ်းႁဵတ်းမႃး 10 ပီပၢႆ မၼ်းၵၢဝ်ႈၼႃႈၼႃႇ။ ဢၼ်ၼႆႉၵေႃႈ တႄႉတႄႉၼႆႉ ၸွင်ႇသိုၵ်းၼႆႉ ၸဝ်ႈသိုၵ်းၼႆႉ မုၼ်ပၼ်တၢင်းလင်မၼ်းၼမ် မႃးယၢပ်ႇၶႃႈၼေႃႈ။ ၵူၺ်းၵႃႈ မၼ်းၵႂႃႇလႆႈ မိူင်းထႆးၼႆႉ ပဵၼ်မိူင်းတီႈဝႃႈ မီးသုၼ်ႇၽႂ်သုၼ်ႇမၼ်းၵူၺ်း မၼ်းတဵၵ်းၵၼ်လႆႈၶႃႈလူးၼႃႇ။ ၸဝ်ႈသိုၵ်း ႁွင်ႉၵူၼ်းလူင် ၵူၼ်းလူင် ၵေႃႉၼၼ်ႉၵေႃႉၼႆႉ ဢုပ်ႇၵၼ်ၼႆၵေႃႈ ယဝ်ႉၵႂႃႇ ၵိၼ်ၶဝ်ႈၵေႃႈ မူတ်းတႃႇၶဝ်ႈတႃႇလႆႈတႃႇၼၼ်ႉၼႃႇ ဢမ်ႇၵႅၼ်ႇၶႅင်လႆႈၶႃႈၼေႃႈ။ ပေႃးမႃးတႅၵ်ႈၵၼ် မုၵ်ႉၸုမ်းတႆးလႄႈ မုၵ်ႉၸုမ်းယၢင်းၶဝ် ၶၢင်ၶဝ် ယူႇၼႂ်းမိူင်းထႆးၼႆႉ ၶၢင်ၼႆႉ ၵႅၼ်ႇၶႅင်။ ပေႃးတူၺ်းၼႆ ႁဝ်းမိူၼ်မီးၶၢင်ဢႃႈ ၼႂ်းမိူင်းထႆးၼႃႇ တီႈၼႂ်းမုၵ်ႉၸုမ်းၶၢင်ၼႆႉ ၵႅၼ်ႇၶႅင်ၼႃႇ။ ၵမ်းၼႆႉ မုၵ်ႉၸုမ်းယၢင်းၼေႃႈ ၵူၼ်းယၢင်းၶဝ် ယူႇၼႂ်းမိူင်းထႆးၼႆႉၵေႃႈ ၵႅၼ်ႇၶႅင် ပေႃးၽၢႆႇၵၢၼ်မိူင်းၶဝ်ဢႃႈၼေႃႈ ၽၢႆႇသူၺ်ႇတုမ်ၵူၼ်းၶွင်ၶဝ်။ ၵမ်းၼႆႉ မုၵ်ႉၸုမ်းမၢၼ်ႈ ဢၼ်ယူႇဝႆႉ တႃႇတေပၼ်ႁႅင်း PDF ၶဝ်ၼၼ်ႉ ယူႇၼႂ်းမိူင်းထႆးၼႆႉၵေႃႈ ၵႅၼ်ႇၶႅင်ၶႃႈၼေႃႈ။ ၵမ်းၼႆႉ တႆး ဢၼ်ယူႇတၢင်းမိူင်းထႆးၼႆႉ မီးၼမ်ၼႃႇ ၵူၺ်းၵႃႈ ဢမ်ႇၵႅၼ်ႇၶႅင်ၶႃႈ။ ယွၼ်ႉဝႃႈ မၼ်းၶၢတ်ႇၽူႈၼမ်း ဢၼ်ဝႃႈၽူႈၼမ်းၵေႃႉၼႆႉ မၼ်းၵႅၼ်ႇၶႅင်ဢႃႈ ၼႅဝ်းတၢင်းပၢႆးဝူၼ်ႉ လၢႆးလၢတ်ႈ လၢႆးတိုၵ်းသူၼ်း ၼမ်ႉၵတ်ႉတၢင်းၶႅၼ်ႇ ပိင်ႇၺႃႇၺၢၼ်ႇၼႆႉ ၼႂ်းတႆးပႆႇမီးၼႃႇ ပႆႇၵိူတ်ႇၶိုၼ်ႈၼႂ်းတႆးၵႂႃႇ ဝႃႈသေၵေႃႈ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉ တႆးႁဝ်းဢမ်ႇၵႅၼ်ႇၶႅင်။ တႄႉတႄႉၼႆႉ ၸဝ်ႈသိုၵ်းၼႆႉ မၼ်းမီးၶၢဝ်းယၢမ်းၼမ်ၼႃႇၶႃႈၼေႃႈ။ ၼႂ်းမိူင်းထႆးၼႆႉ မီးၶၢဝ်းယၢမ်းတႃႇတေၶူပ်ႉထူပ်းၵူၼ်းတႆး ၼႂ်းမိူင်းထႆးၼႆႉ ၼမ်ႁႅင်းၼႃႇၼေႃႈ။ မိူင်းထႆးၼႆႉၵေႃႈ ဢမ်ႇပေႃးမိပ်ႇၸဝ်ႈသိုၵ်းၶႃႈ၊ ဢမ်ႇပေႃးဝႃႈသင် ၸဝ်ႈသိုၵ်းၵႂႃႇလႂ် လႆႈလွတ်ႈၽေးမူတ်း ဝႃႈၸဝ်ႈသိုၵ်းလႆႈၵႂႃႇၼႆ ၸဝ်ႈၼႃႈတီႈၶဝ် ပိူၼ်ႈပႂ်ႉပၼ်သဵၼ်ႈတၢင်းၵႂႃႇ ဢၼ်တီႈလွတ်ႈၽေးၵေႃႈ ပွႆႇၵႂႃႇၼေႃႈ။ ၸဝ်ႈသိုၵ်းၼႆႉ တႄႉတႄႉ ၼႂ်းမိူင်းထႆးၼႆႉ မၼ်းၸဝ်ႈၸူႉၵူၼ်းလႆႈၼမ် မိူၼ်သင်ၸိူဝ်ႉဝႃႈ မၼ်းၸဝ်ႈမီးတူဝ်တႅၼ်းလီလီၼႃႇ၊ မီးတူဝ်တႅၼ်း ဢၼ်မီးၼမ်ႉၵတ်ႉတၢင်းၶႅၼ်ႇ ဢၼ်ယဝ်ႉၸၼ်ႉလိၵ်ႈၸၼ်ႉလၢႆးမႃးဢွၼ်ႁူဝ် ၵေႃႇတင်ႈမုၵ်ႉၸုမ်းမၼ်းၵႅၼ်ႇၶႅင်ၼႆ။ ဢၼ်တႆးလူဝ်ႇႁဵတ်းၼႆႉ ပေႃးဝႃႈတင်ႈမုၵ်ႉၸုမ်းၼႂ်းမိူင်းထႆး မၼ်းၵႅၼ်ႇၶႅင်ၼႆ ၵူၼ်းတႆးႁဝ်း ထူပ်းတၢင်းယၢပ်ႇ လွင်ႈဝတ်းလွင်ႈဝႆ မုၵ်ႉၸုမ်းတႆးလူဝ်ႇၶဝ်ႈၸွႆႈပၼ်ၼႃႇ။ ပေႃးဝႃႈမုၵ်ႉၸုမ်းၸိူဝ်းၼႆႉၶဝ်ႈၼႆ ၶဝ်ၸိူဝ်းၼႆႉ တေမႃးပဵၼ်ႁႅင်းတေႃႇၶွင်ၸိူဝ်ႉၶိူဝ်း။ ၵမ်းၼႆႉ ၵူၼ်းတႆးႁဝ်း ၺႃးပိူၼ်ႈႁဵတ်းႁၢႆႉၼႃႇ ၵဵဝ်ႇၶွင်ႈလူၺ်ႈလွင်ႈပၵ်းပိူင်မၢႆမီႈ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းၼႆ ဢမ်ႇမီးမုၵ်ႉၸုမ်းလႂ် ၶဝ်ႈမႃးတူၺ်းထိုင်ပၼ်တီႈၼႆႈ။ ယွၼ်ႉၼၼ်လႄႈ တွင်းဝႃႈ ၵႃႈလႆႈဢဝ်တူဝ်ၽႂ်တူဝ်မၼ်းလွတ်ႈၼႆ မၢင်ၵေႃႉၼႆႉ ၼမ်ႉတႃၸဵတ်ႉႁူဝ်ၶဝ်ၼေႃႈ။ မိူၼ်ၸိူင်ႉၼင်ႇ လူတ်ႉၽႃႇၵႃးတမ်ႇဝႃႈၼႆ ပၢႆလႆႈသဵင်ႈငိုၼ်းၼွၼ်းပိူၼ်ႈထႅင်ႈ ၼႂ်းမိူင်းထႆးၼၼ်ႉၼႃႇ။ တႆးႁဝ်းၺႃးၼမ်ၼႃႇၼႃႇ ၵႂႃႇႁဵတ်းၵၢၼ်ၼႆႉၵေႃႈ ဢမ်ႇလႆႈဝတ်းလႆႈ ဢမ်ႇလႆႈငိုၼ်းလႆႈတွင်းမႃး ၸိူင်ႉၼႆၵေႃႈ ၼမ်ၼႃႇၼႃႇ။ သင်ၸိူဝ်ႉဝႃႈ မီးမုၵ်ႉၸုမ်းတႆးၵႅၼ်ႇၶႅင် ႁဝ်းမီးၽၢႆႇလူင်ႉလႅၼ်ႇပၢႆးမၢႆမီႈမိူင်းထႆးႁေ ႁဝ်းၵပ်းသိုပ်ႇလႆႈ ၸဝ်ႈၼႃႈတီႈ ဢၼ်မီးပုၼ်ႈၽွၼ်းၼႂ်းမိူင်းထႆး ဢၼ်ယႂ်ႇယႂ်ႇမႃးၼႆႉၼႆႉ ပေႃးမီးပၼ်ႁႃမႃးၼႆႉ ႁဝ်းလၢတ်ႈထိုင်လႆႈ ၵူၼ်းယႂ်ႇၵူၼ်းလူင် ၼႂ်းမိူင်းထႆးၵမ်းလဵဝ်ၼႆႉ ပေႃးဝႃႈၸိူင်ႉၼၼ်ၼႆ မၼ်းတေပိုင်ႈဢိင်မုၵ်ႉၸုမ်းတႆးႁဝ်းၶႃႈ။ တႆးႁဝ်းၵေႃႈ တေပဵၼ်တီႈပဵၼ် ၵူၼ်းႁဵတ်းႁႃၸဝ်ႉၵိၼ်ၶမ်ႈၼႆႉ တေမႃးပဵၼ်ဢဵၼ်ႁႅင်း၊ ၵူၼ်းမီးပိင်ႇၺၢပ်ႈပိင်ႇၺႃႇၼႆႉ တေပဵၼ်ဢွၼ်ႁူဝ်ထူဝ်းၼႃႈ။ ဢၼ်ၼၼ်ႉ ႁဝ်းတေၵႅၼ်ႇၶႅင်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းမီးၶႃႈ၊ ႁဝ်းမီးယူႇ ၸိူင်ႉဝႃႈ တီႈၼႆႈ ပိူၼ်ႈမီးပွႆးမုၼ်ၸဝ်ႈလွၼ်ဝႃႈ ၵႂႃႇၵၼ်ၼမ်ၼႃႇၶႃႈ။ မၼ်းမွၵ်ႈၼၼ်ႉၼႆႉ တီႈၼႆႈမီးပီမႂ်ႇတႆးဝႃႈ ၵႂႃႇၵၼ်ၼမ်ၼႃႇ။ တႆးႁဝ်းတေလႆႈၸၼ်ႉၼႆႉၵူၺ်းၼႃႇ၊ ပွႆးၵိၼ်လူႇလူႉတၢႆ ဝေႇယႃႇဝဵတ်ႉၸ ပၢင်တြႃး ဢၼ်ၼႆႉၵူၺ်း ဢၼ်တႆးႁဝ်းၶႃႈၶႅၼ်ႇၼႃႇ ဢၼ်တႆးႁဝ်းၶႃႈၵႅၼ်ႇၶႅင်ၼႂ်းမိူင်းထႆးၼႆႉ။ ၵူၺ်းၵႃႈ ပေႃးၼႅဝ်းတၢင်းၵၢၼ်မိူင်းၼႆႉ ႁဝ်းဢမ်ႇမီးၸုမ်းလႂ်ဢၼ်ၵႅၼ်ႇၶႅင်။ ၸင်ႇဝႃႈ ႁဝ်းၶႃႈမႃးတူၺ်းလႄႈၼႆႉ ၸွမ်သိုၵ်းလႄႈ ၸဝ်ႈသိုၵ်းလႄႈ မၼ်းၸဝ်ႈမီးတိုဝ်ႉတၢင်းၼႃႇ ၼႂ်းမိူင်းထႆးၼႆႉ ၵူၺ်းၵႃႈဝႃႈ မၼ်းမီးၵူၼ်းဢၼ်တေတႅၼ်းမၼ်းၸဝ်ႈလႆႈၼႃႇ ဢၼ်တေတႅၼ်း ဝႃႈမၼ်းတူဝ်မၼ်းၸဝ်ႈမႃးလူင်းၵမ်းသိုဝ်ႈမၼ်းလႆႈၶႃႈလူး။ တူဝ်တႅၼ်းမၼ်းၸဝ်ႈမႃးလူင်းၵမ်းသိုဝ်ႈ မၼ်းတေဝႃႈမႃးတူင်ႉၼိုင်ၵၢၼ်မိူင်းႁႅင်းလႄႈ ထႆးၶဝ်ၼႆႉမႃးပွႆႇ ၵေႃႉၼႆႉမႃးတူင်ႉၼိုင်ၵၢၼ်မိူင်းၼႂ်းမိူင်းထႆးလႃႇ။ ပိူဝ်ႈမၢၼ်ႈတေၼႄမႃးတီႈထႆး ထႆးမၼ်းတေၵႂႃႇတဵၵ်းထႅင်ႈတႄႉ။ ယွၼ်ႉပိူဝ်ႈၸိူင်ႉၼႆ ၸဝ်ႈသိုၵ်းလႄႈ မၼ်းၵေႃႈပွႆႇဢဝ်ၶၢဝ်းယၢမ်း ဢၼ်ၼႆႉပဵၼ်ပွႆးပီမႂ်ႇတႆးဝႃႈ ဢၼ်ၼႆႉပဵၼ်ပွႆးဝၼ်းၸိူဝ်ႉၸၢတ်ႈတႆးဝႃႈ ဢၼ်ၼႆႉပဵၼ်ပွႆးၵိၼ်လူႇလူႉတၢႆတႆး ဢၼ်မီးၸိုဝ်ႈမီးသဵင်မၼ်းၼႃႇ။ မိူၼ်ၸိူင်ႉၸဝ်ႈၶူးၶႃႈ ဝတ်ႉပၢၵ်ႇၵူၺ်ႈၼေႃႈ ဢၼ်လႆႈလွၼ်ႉၵႂႃႇၼၼ်ႉ ၸဝ်ႈသိုၵ်းၵေႃႈမႃး ၵူၼ်းဢဝ်ၵိုၼ်းၼႃႇၶႃႈလူးၼႃႇ။ ၵူၺ်းၵႃႈ မၼ်းၸဝ်ႈၵေႃႈမႃးတိုၵ်းသူၼ်းၼႃႇ တိုၵ်းသူၼ်းၵေႃႈ မၼ်းၵေႃႈ မွၵ်ႈထွမ်ႇႁႂ်ႈမိူဝ်းဢွၵ်ႇၵူၺ်းလႄႈ မၼ်းမီး မၼ်းထိုင်ၵႅၼ်ႇလွၼ်ႉ ၼႂ်းဢူၵ်းႁူဝ်ၸႂ်ဝႃႈ တႆးႁဝ်းၼႆႉၶိူဝ်းယႂ်ႇ ႁဝ်းမီးတိုဝ်ႉတၢင်းတႃႇတေတိုၵ်းၶိုၼ်းၼႃႇ။ ပေႃးပိူၼ်ႈတိုၵ်းႁဝ်းမႃး ႁဝ်းလူဝ်ႇမီးႁႅင်းငိုၼ်းသေ ႁႂ်ႈပေႃးၸၢင်ႈပဵၼ်ပၢင်တိုၵ်းလႆႈၶၢဝ်းယၢဝ်းၼႆ ႁဝ်းလူဝ်ႇဝၢင်းၽႅၼ်တူဝ်ၼၼ်ႉ။ ၵူၺ်းၵႃႈ ႁဝ်းဢမ်ႇမီးၶႃႈဝႃႈၼႆၼႃႇ။ မၼ်းတႆးၼႆႉတႄႉ ဝႃႈတႆးၼႂ်းမိူင်းထႆး တႆးၼႂ်းမိူင်းတႆး တႆးတီႈလႂ်ၵေႃႈယဝ်ႉ မၼ်းပဵၼ်တႆး ဢဝ်မႃႇၼၶီႇၶေႃး ႁင်းၽႂ်ႁင်းမၼ်းၵူၺ်းၼႃႇ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၸိူဝ်းၼႆႉ လွင်ႈယုမ်ႇယမ်ၸိူဝ်းၼႆႉ မၼ်းၵိူတ်ႇၶိုၼ်ႈၼႃႇ။ ပေႃးလွင်ႈယုမ်ႇယမ်မၼ်းၵိူတ်ႇၶိုၼ်ႈၵေႃႈ မၼ်းၵႅၼ်ႇၶႅင်ၼႃႇၶႃႈၼႃႇ။ ပေႃးလွင်ႈယုမ်ႇယမ်ၵိူတ်ႇၶိုၼ်ႈၼႆ မၼ်းၵႅၼ်ႇၶႅင်လႆႈ။ ႁဝ်းၶႃႈမႃးတူၺ်း ယၶႅင်ႇၶဝ်ၼႆႉ ၶဝ်ၵေႃႇတင်ႈတပ်ႉသိုၵ်းမႃးၼႆႉ ၶဝ်မီးၵူၼ်းလၢႆၵေႃႉၶႃႈၼႃႇ ၶဝ်ပေႃးတူၺ်းတွင်ႉလီ မီးမွၵ်ႈ 10 ပၢႆၶႃႈၼႆႉၼေႃႈ။ ၶဝ်မိူဝ်းတင်ႈတီႈမိူင်းၶၢင်ၼႆႉ တင်းၼၼ်ႉၼႆႉ ဢမ်ႇၸႂ်ႈမိူင်းၶဝ်ၶႃႈ ၶဝ်တင်ႈတီႈမိူင်းၶၢင်ၼႆႉ ၶၢင်ၶဝ်မႅၼ်ႈၽွင်းၶၢဝ်းယၢမ်း ယၢမ်းပၢင်တိုၵ်းသိုၵ်းမၢၼ်ႈၼႆႉၵေႃႈ သွၼ်ၵၢၼ်မၼ်းၶဝ်ၶႃႈၼႃႇ ၼေႃႈ။ ၽိူဝ်ႇၶဝ်မႃးၼႂ်းမိူင်းယၶႅင်ႇၼႆႉ ၶဝ်ပေႉတူဝ်လႆႈၵမ်းလဵဝ်ဝႃႈ ၵူၼ်းမိူင်းယၶႅင်ႇၼႆႉ လုၵ်ႉၶိုၼ်ႈပၼ်ႁႅင်းၶဝ်ၵမ်းလဵဝ်ၶႃႈ။ တႆးၼႆႉ ၸွင်ႇမီးၶႃႈ ဝၼ်းၼႆႉ ဢမ်ႇမီးၼႃႇ။ ပေႃးဝႃႈၼႆ မၼ်းတေဝႃႈ သႄႉတႆး ဢဝ်ၸၢႆးၸွမ်ၼႆႉ သႄႉတႆးလႄႈၼႆ မၼ်းဢမ်ႇၸႂ်ႈၶႃႈၼေႃႈ၊ မၼ်းပဵၼ်လွင်ႈတႄႉမၼ်းၶႃႈၼေႃႈ။ ၸင်ႇဝႃႈ တူဝ်ၽႂ်တူဝ်မၼ်း ပီႈၼွင်ႉၶဝ်တႅမ်ႈမႃးၼႆႉၵေႃႈ ၸႂ်ႈဝႃႈ မၼ်းပဵၼ်တူဝ်ၽႂ်တူဝ်မၼ်းၼႆၶႃႈၼႃႇ မိူဝ်ႈလဵဝ်။ ဢၼ်တႆးႁဝ်းၽွမ်ႉမၼ်းၼႃႇၼႆႉ ၼိုင်ႈ တႆးၵေႃႈယူႇတီႈလႂ်ၵေႃႈ ၵျွင်းတီႈၼၼ်ႈ ၶိုၼ်ႈယႂ်ႇတီႈၼၼ်ႈၼႃႇ၊ ပွႆးၵေႃႈၵိုၼ်းတီႈၼၼ်ႈ။ ဢၼ်ၼၼ်ႉတႄႉ တႆးတႄႉ ထီႉၼိုင်ႈဢႃႈ ၼႂ်းမိူင်းထႆး။ ပေႃးၶဝ်ၼႆဝႃႈ ၵျွင်းၵူႈတီႈတီႈ ဝၼ်းသိၼ် လိူၼ်လပ်းလိူၼ်မူၼ်း ၶဝ်ႈဝႃႇဢွၵ်ႇဝႃႇ တဵမ်ၵူႈၵျွင်းဢႃႈ။ ဢၼ်ၼႆႉ တႆးႁဝ်းၵေႃႈၵိုၼ်းၼႃႇ။ ဢၼ်ၼၼ်ႉပဵၼ်တွၼ်ႈတႃႇသင် တွၼ်ႈတႃႇတူဝ်ၵဝ်ၸၢတ်ႈၼႃႈၼၼ်ႉၼႆႉၼႃႇ၊ မၼ်းဢမ်ႇၸႂ်ႈတွၼ်ႈတႃႇၸၢတ်ႈၼႆႉၶႃႈလူး။ ၸၢတ်ႈၼႃႈၼႆႉ ၶႂ်ႈၶိုၼ်ႈမိူင်းၽီ ၶႂ်ႈၶိုၼ်ႈၼိပ်ႉပၢၼ်ႇ ဢမ်ႇၸဵပ်း ဢမ်ႇၶႆႈ ဢမ်ႇပူၺ်ႇ ဢမ်ႇၼၢႆႇ ဢမ်ႇၼၢဝ် ဢမ်ႇတၢႆ ဢမ်ႇလူႉ ဢမ်ႇသုမ်းဢႃႈ ၶိုၼ်ႈယူႇၼိပ်ႉပၢၼ်ႇမူတ်းဢႃႈ။ တႆးၵေႃႈ ၵႂႃႇလၢႆးၼႆႉ တႆးၵေႃႈၼႆႉ ၵူႈတီႈတီႈၼႃႇ လိူၼ်ပိူၼ်ႈဝၼ်းၽိတ်ႉ လိူၼ်လပ်းလိူၼ်မူၼ်းၼႆႉၵႂႃႇ ၵူႈတီႈတီႈၼႆႉ တႆးၼႆႉ ႁဝ်းၵႂႃႇယိူင်းဢၢၼ်းဢွၼ်တၢင်းသုတ်းၼႆႉ မိူင်းၼိပ်ႉပၢၼ်ႇၼႃႇ။ ဢၼ်တႆးႁဝ်းၶႃႈၼႆႉ ႁဝ်းလူဝ်ႇၼႆႉ ၵေႃႈၼႆ ပေႃးဝႃႈဢွၵ်ႇဝႃႇဢွၵ်ႇသႃႇမႃးၼႆ ၶဝ်ၵပ်းမႃး ပီမႂ်ႇတႆး ၶီႇမိူၼ်ႁဵတ်းဢဝ်ၵမ်းၼႆႉၼႃႇ။ ၵဝ်ၵေႃႈႁဵတ်းတီႈပထုမ်ထႃၼီး မႂ်းၵေႃႈႁဵတ်းတီႈၶျူၼ်းပူႇရီး ၵဝ်ၵေႃႈႁဵတ်းတီႈၵုင်းထဵပ်ႈ ပၢင်ၵွၵ်ႇ ပၢင်ၼွႆႉ သင်ၶွင်မူတ်းၼႃႇ။ ၵမ်းဝႃႈ ၽတ်ႉထယႃးဝႃႈ ၵမ်းဝႃႈၼၼ်ၼၼ်ႉၼႆႉ ဢွၼ်ၵၼ်ႁဵတ်းဢၼ်ၼႆႉ ၶႄႉၶဵၼ်ၼႆႉမႃး ပိူဝ်ႈၵဝ်ႁဵတ်းပွႆး ၵဝ်ၵေႃႈလႆႈငိုၼ်း မၼ်းပဵၼ်သဵၼ်ႈတၢင်း ပႆၼိူဝ်သဵၼ်ႈတၢင်း တႃႇတေပဵၼ်ၶီႈၶႃႈ ပိူၼ်ႈတေႃႇၸူဝ်ႈတေႃႇၸၢတ်ႈ ဢၼ်တႆးႁဝ်းပႆဝၼ်းမိူဝ်ႈလဵဝ်ၼႆႉၼႃႇ။ ပေႃးဝႃႈၵဝ်မီးငိုၼ်းမႃးၼႆ ၵဝ်ၵေႃႈတေလႆႈယူႇလီၵတ်းယဵၼ်၊ ၵဝ်ၵေႃႈတေမီးႁိူၼ်းမီးယေး၊ ၵဝ်ၵေႃႈတေမီးလူတ်ႉမီးၵႃး၊ ၵဝ်ၵေႃႈတေလႆႈလဵင်ႉပေႃႈလဵင်ႉမႄႈၵဝ်။ မၼ်းမီးပဝ်ႉမၢႆၼႆၵူၺ်း။ ဝၢႆးသေ ၼႂ်းဝႃႇၼႆႉ ႁဝ်းၵိုၼ်းၵႂႃႇယဝ်ႉပၢင်ၼႆႉ ဢွၵ်ႇဝႃႇမႃး ၶဝ်ႈဝႃႇ ၵၢင်ဝႃႇ ဢွၵ်ႇဝႃႇ ဢၼ်တႆးႁဝ်းၵေႃႈၵိုၼ်းဢၼ်ၼၼ်ႉၼႃႇ။ ၵေႃႈမိူၼ်ၸိူင်ႉၼင်ႇ ဢွၵ်ႇဝႃႇမႃးၼႆႉ ၶဝ်ႈၵၢတ်ႇမႃး ႁဝ်းဝႃႈၼေႃႈ လိူၼ်ၸဵင်မႃး လိူၼ် 12 လပ်း လိူၼ်ၸဵင်မႂ်ႇဝၼ်း 1 မႃးၼႆႉ ၵိုၼ်းၵူႈတီႈၼႃႇ တႃႇလႆႈငိုၼ်းလႆႈထွင်း သႂ်ႇထူင်သႂ်ႇထွင်းၼႃႇ ၵိုၼ်းၼႃႇ ၶဝ်ၵေႃႈႁဵတ်းတီႈၼၼ်ႈ မၼ်းၵေႃႈႁဵတ်းတီႈၼၼ်ႈၼႃႇ ၵမ်းဝႃႈလမ်းပုၼ်းၼႃႇ ၵမ်းဝႃႈလမ်းပၢင်းဝႃႈ ၵမ်းဝႃႈၵဵင်းမႂ်ႇဝႃႈ ၵမ်းဝႃႈ လၢႆလၢႆတီႈဢႃႉ ၼႃႇ ၵိုၼ်း ဢိုၵ်းၵမ်း ဝၢႆးသေပီမႂ်ႇႁဝ်းယဝ်ႉၼႆႉ ၸဵမ်ဝႃႈပၢင်ပွႆးၼႆႉ တေၵိုၼ်းထႅင်ႈၼႂ်းမိူင်းထႆး ၼႂ်းမိူင်းတႆး ပေႃးၼႂ်းမိူင်းတႆးၼႆႉ ပဵၼ်ဢီႈသင်လႃႇၼႆ ဝၼ်းၸိူဝ်ႉၸၢတ်ႈ ၼႃႇ ဢၼ်တႆးႁဝ်းၶႃႈၵိုၼ်းဢၼ်ၼၼ်ႉ မၼ်းဢမ်ႇၸႂ်ႈသဵၼ်ႈတၢင်းၵၢၼ်မိူင်းလၢႆလၢႆ မၼ်းဢမ်ႇၸႂ်ႈသဵၼ်ႈတၢင်းၵၢၼ်မိူင်းဢီႈဢၼ် မၼ်းပဵၼ်သဵၼ်ႈတၢင်းတီႈဝႃႈ ၵဝ်တေၶိုၼ်းၼိပ်ႉပၢၼ်ႇ ၵဝ်တေၶိုၼ်းၼိပ်ႉပၢၼ်ႇ ၼိပ်ႉပၢၼ်ႇၼၼ်ႉတႄႉ မၼ်းမီးၽႅၼ်ႇလိၼ်ႁၢင်ႈ မီးႁၢင်ႈၽႅၼ်ႇလိၼ်ယူႇႁႃႉ မီးလၵ်းႁိူၼ်းႁဝ်းပၵ်းဝႆႉယူႇႁႃႉၼႆ မၼ်းမီးၽႂ်ႁူႉၼႃႇ။ တီႈယူႇႁဝ်းမီးတီႈၵႂႃႇ ၵူၺ်းၵႃႈႁဝ်းဢမ်ႇႁူႉ ၵူၺ်းၵႃႈႁဝ်းၸွင်ႇဝႆႉလူင်ႈၼႃႈႁဝ်းဝႃႈၼေႃႈ တႃႉဝႆႉလူင်ႈၼႃႈ ပေႃးၵဝ်တၢႆၵႂႃႇၼႆ ၵဝ်တေၵႂႃႇတီႈၼၼ်ႈၼႃႇ ၼိပ်ႉပၢၼ်ႇၼႆႉ ပဵၼ်လုမ်ႈထွမ်ႇတၢႆၼႆႉ တႆးၼႆႉ ယိူင်းဢၢၼ်းဢၼ်ၼႆႉၼေႃႈ။ ၵမ်းၼႆႉ ပေႃးဝႃႈၵႂႃႇထႅင်ႈ ဝၢႆးသေလိူၼ် ၼႂ်းမိူင်းထႆးၼႆႉ ၶႂ်ႈ ပၢင်ပွႆးၼႂ်းမိူင်းထႆးၼႆႉ မၼ်းတေ ႁဝ်းဝႃႈၼေႃႈ ပေႃးဝႃႈမၼ်းဢွၵ်ႇဝႃႇမႃးၵေႃႈ တေပဵၼ်လိူၼ်ၸဵင် လိူၼ် 12 လပ်းမႃး လိူၼ်ၸဵင်မႂ်ႇမႃးၼႆႉၵေႃႈ ပီမႂ်ႇတႆး ၸွတ်ႇၸဵင်ႇၵူႈတီႈၼေႃႈ။ လိူဝ်ၼၼ်ႉၼႃႇ ၼႂ်းဝၼ်းၸိူဝ်ႉၸၢတ်ႈ ၼႂ်းဝၼ်းၸိူဝ်ႉၸၢတ်ႈ ၼႂ်းမိူင်းထႆးၼႆႉ တေဢမ်ႇပေႃးႁဵတ်းၵေႃႈ ဢမ်ႇပေႃးၵိုၼ်း ယွၼ်ႉပိူဝ်ႈၼႆ မၼ်း ပိူၼ်ႈၵေႃႈ တေဢမ်ႇပေႃးပၼ်ပိုၼ်ႉတီႈႁဝ်းတႄႉတႄႉ မီးတႄႉမီးယွင်ႇၵေႃႈ ဢမ်ႇပေႃးၵိုၼ်း။ ၵႂႃႇၵိုၼ်းတီႈလႂ်လႃႇၼႆ ၵႂႃႇၵိုၼ်းတီႈၼႂ်းဝၢၼ်ႈၵူၼ်း ၼႂ်းဝၢၼ်ႈၼႂ်းဝဵင်းႁဝ်း ယဝ်ႉၵေႃႈ ၵိုၼ်းတီႈတပ်ႉသိုၵ်းႁဝ်းၶႃႈ ၵူႈတီႈတီႈ။ ဝၼ်းၸိူဝ်ႉၸၢတ်ႈ ႁႂ်ႈၵေႃႉႁႂ်ႈမွင်း ဝၼ်းၼႆႉပဵၼ်ဝၼ်းယိုင်ႈယႂ်ႇ တဵမ်ၵႂႃႇသဵင်ႈၵူႈတီႈ။ ၵူၺ်းၵႃႈ ၼႅဝ်းတၢင်းၵၢၼ်မိူင်းၼၼ်ႉၼႆႉ ဢမ်ႇၶိုပ်ႈၼႃႈသင်ၶႃႈၼႃႇ တႆးႁဝ်းၶႃႈၼႃႇ တီႈပူၼ်ႉမႃး ၼႂ်းဝၼ်းမိူဝ်ႈၼႆႉၼႃႇ ဢၼ်ၵဝ်ႇတၢင်းၼႃႈၵေႃႈ တိုၵ်ႉပဵၼ်ၸိူင်ႉၼႆၵူၺ်းၵွၼ်ႇ။ ၵမ်းၼႆႉ ႁဝ်းၶႃႈၵေႃႈမႃးတူၺ်းဝၢႆးသေ ဝၼ်းၸိူဝ်ႉၸၢတ်ႈႁဝ်းယဝ်ႉၼႆႉ ႁဝ်းၵေႃႈၵိုၼ်းထႅင်ႈတီႈလႂ်လႃႇၼႆ ၶိုၼ်းမႃးၵိုၼ်းထႅင်ႈၼႂ်းမိူင်းထႆး ၼႂ်းမိူင်းတႆး မႃးၵိုၼ်းသွင်တီႈဢႃႈ ၵိုၼ်းလၢႆလၢႆတီႈဢႃႈၼေႃႈ။ ပွႆးသၢင်ႇလွင်းၼႃႇ ဢၼ်ၼၼ်ႉတႄႉ ၵိုၼ်း ဢမ်ႇလႆႈၽိတ်ႈမွၵ်ႇၵေႃႈမႃးဢႃႈၼေႃႈ။ ၽီပၢင်းၼေႃႈ ပွႆးၽီပၢင်းၼႆႉ မႃးသီဝႃႈ တၢင်းမိူင်းၼႂ်းမိူင်းတႆး ၶႂ်ႈဝႃႈမႃးၵူႈဝၢၼ်ႈဢႃႈၼေႃႈ။ တီႈလႂ်မီးပွႆးၵေႃႈ ၽိတ်ႈမွၵ်ႇၵၼ်ၵေႃႈ ထုပ်ႉၼဵင်ႈၼႆႉ သီႇလိၵ်ႈၽိူၵ်ႇၼႆႉ တဵၼ်းၶႆႇၼႆႉ ဢၼ်ၼၼ်ႉၵေႃႈ ထိုင်ႁိူၼ်းထိုင်ယေး မၢၵ်ႇဢူမ်ၼႆႉ ၼႆ ထိုင်ႁိူၼ်းထိုင်ယေးၵေႃႈ ပဵၼ်ပွႆး ၵိုၼ်း ပွႆးသၢင်ႇလွင်းၼႆႉ လိူဝ်ၼၼ်ႉၼႃႇၵေႃႈ ပွႆးသၢင်ႇလွင်းယဝ်ႉၵေႃႈ ပေႃးမီးပွႆးသင်ၵေႃႈ ၼၼ်ႉၼႃႇ လိူဝ်သေၵမ်းၼၼ်ႉၵေႃႈ ပွႆးပၢႆႈၽေးၼႆႉ ပိူၼ်ႈမႃးႁႆႈဢၼ်ႁဝ်းၵမ်းၼႆႉၼႃႇ။ ၵႂႃႇပဵၼ်ၶၵ်ႉပဵၼ်ၶၵ်ႉၼႃႇ တႆးၼႃႇ ၵမ်းၼႆႉ ပိူၼ်ႈၶၢဝ်းႁႅင်ႈ ဢွၵ်ႇႁႅင်ႈဢွၵ်ႇႁၢင်ႈမႃးၼႆႉ ၶၢဝ်းလူဝ်ႇဢဝ်မၢၵ်ႇၶဝ်ႈတေႃႇၼမ်ႉႁဝ်းၼႆႉ မႃးၼႆႉ ပိုတ်ႇပၢင်တိုၵ်းၵမ်းၼႆႉ တႆးမႅင်ႇ ပွႆးပၢႆႈၽေးၼႆႉ ၵမ်းၼႆႉၼႃႇ။ ပွႆးပၢင်တိုၵ်းၵေႃႈၼေႃႈ ၸိုဝ်ႈပွႆးပၢႆႈၽေး ဢမ်ႇၸႂ်ႈ ပွႆးပၢင်တိုၵ်းၶွင်ပႃး တင်းပၢႆႈၽေးၶႃႈၼႃႇ။ ၼႂ်းပွႆးပၢင်တိုၵ်းၼႆႉၼေႃႈ ပွႆးႁဝ်းၼႆႉ တႆးၼႆႉ ၵဵဝ်ႇပွႆးၼႆႉ မႃးထီႉၼိုင်ႈလႄႈ ဢီႈသင်ၵေႃႈၼႃႇ။ တႄႇဝႃႈ ၼႅဝ်းတၢင်းၵၢၼ်မိူင်းႁဝ်းၼႆႉ ဝၼ်းမိူဝ်ႈလဵဝ်ၼႆႉ တႆးၼႆႉ ၼႅဝ်းတၢင်းၵၢၼ်မိူင်းၵၢၼ်သိုၵ်းႁဝ်းၼႆႉ မၼ်းတိုၵ်ႉလပ်းသိင်ႇဝႆႉတႄႉတႄႉ။ ယွၼ်ႉဝႃႈၼႆၼေႃႈ ႁဝ်းၶႃႈမႃးတူၺ်းၼႆႉ တႆးႁဝ်းၶႃႈ မိူဝ်ႈလႂ်လႄႈ ႁဝ်းတေမီးပွႆးၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်း ၵၢၼ်ၸိူဝ်ႉၶိူဝ်းလႃႇ ၽွမ်ႉၵၼ်မိူၼ်ပွႆးႁဝ်း ယိူင်းဢၢၼ်းၵၼ်ၼိပ်ႉပၢၼ်ႇၼႆႉၼႆႉ တႆးၼႆႉ တုၵ်ႉၶတၢၼ်ႇႁိုဝ်ၵေႃႈယဝ်ႉ ၵူၺ်းၵႃႈ ယိူင်းဢၢၼ်းၼၼ်ႉၼိပ်ႉပၢၼ်ႇၼႃႇ ၵျေႃႇတၢၼ်ႇႁိုဝ်ၵေႃႈယဝ်ႉ ယိူင်းဢၢၼ်းၼၼ်ႉၼိပ်ႉပၢၼ်ႇၼႃႇ။ ဢၼ်ဝႃႈ ၽႅၼ်ႇလိၼ်ႁဝ်း ဝၢၼ်ႈမိူင်းႁဝ်း ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်းၼႆႉ ႁဝ်းဝႆႉတီႈလင်ဝၼ်းၼႆႉ ဢမ်ႇၸႂ်ႈဝႃႈမီးငဝ်ႈဝႆႉဢႃႈၼႃႇ။ ၶႆႈဝႆႉၶႆႈၼႂ်းလုၵ်ႈဢွၼ်ႇႁဝ်းၵူၺ်းၵေႃႈၼႃႇ မၼ်းထႅင်ႈဢိတ်းၵေႃႈ မိူၼ်ၸိူင်ႉၵူၼ်းထဝ်ႈၶဝ် ၵူႈပွင်ၶႆႈၼႆႉ ႁဝ်းဢဝ်ပူႇမၼ်းၼႃႇ မၼ်းၶႂ်ႈၵႂႃႇလၢႆးၼၼ်ႉၵေႃႈၼႃႇ။ ယွၼ်ႉၼႃႇ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၵၢၼ်တႆးႁဝ်းၶႃႈၼႆႉ တႃႇတၢင်းၼႃႈၼႆႉတႄႉၵေႃႈ တႆးႁဝ်းလူဝ်ႇလႆႈလႅၵ်ႈလၢႆႈ ႁႂ်ႈၶိုတ်းတၼ်းပိူၼ်ႈၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ ပၢင်တိုၵ်းၼႆႉ မိူဝ်ႈလဵဝ် ပၢင်တိုၵ်းၼႆႉ မၼ်းၸႂ်ႈဝႃႈမၼ်းယဝ်ႉဢႃႈ မၼ်းပႆႇယဝ်ႉၼႃႇ။ မိူၼ်ၸိူင်ႉဝႃႈ ၽၢႆႇပုၼ်ႉၵေႃႈႁိုဝ်ႉ ၽၢႆႇၼႆႉၵေႃႈႁိုဝ်ႉဝႆႉလႄႈ မၼ်းလီႁိုဝ်ႉၵူၺ်း။ သင်ၸိူဝ်ႉဝႃႈ ငဝ်းလၢႆးမၼ်းၶိုၼ်း မိူၼ်ၸိူင်ႉသိုၵ်းမၢၼ်ႈၼႆႉ ရတ်ႉသျႃးမႃးလူင်းတိုၼ်းလၢင်းၼမ် ၶႄႇမႃးလူင်းတိုၼ်းလၢင်းၼမ် ၵလႃး ဢိၼ်းတီးယႃးမႃးလူင်းတိုၼ်းလၢင်းၼမ် ၼႂ်းမိူင်းထႆးမႃးလူင်းတိုၼ်းလၢင်းၼမ် လၢႆလၢႆမိူင်းမႃးလူင်းတိုၼ်းလၢင်း တဵၼ်းသိုၵ်းမၢၼ်ႈၵုမ်းၵမ်လႆႈၼႆ မၼ်းမီးငိုၼ်းၼေႃႈ မၢၼ်ႈၼႆႉ မၼ်းတေၶိုၼ်းပိုတ်ႇပၢင်တိုၵ်းၼႃႇယႂ်ႇဢႃႈၼႃႇ။ ပေႃးမၼ်းမိူဝ်ႈလဵဝ်ၼႆႉ မၼ်းတူၺ်းၼႃႇ တႆးတင်းသွင်ၽၢႆႇၼႆႉ ဢၢႆႈၶဵဝ်ဢၢႆႈလၢႆးၼႆႉ မၼ်းၽိတ်းၵၼ်ၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်ၵွင်ႈပဵၼ်ႁႅၼ်ႇမႃး တွၼ်ႈတႃႇသိုၵ်းမၢၼ်ႈမႃး ၵမ်းလွႆးလွႆးဢႃႈ မၢၼ်ႈၼႆႉမႆႈၸႂ်ၼႃႇ။ ၵႃႈၼႂ်းမၢၼ်ႈမႆႈၸႂ်ၼႆႉ တီႈၼႆႈၼႆႉ မၼ်းတေတိုၵ်း RCSS တွၼ်ႈတၢင်းၼေႃႈ။ ပေႃးတိုၵ်း RCSS ဢႃႈ ပေႃးဝၢၼ်ႈထႆးမႃးၸွႆႈၵေႃႈ ပွင်ႇဝႃႈ ၶႃသွင်ၵေႃႉၼႆႉ တီႈၵေႃႈတိုၵ်ႉၽွမ်ႉမၼ်းလႆႈ မၼ်းတေၵိုတ်းတၢင်းၼႆႉ မၼ်းတေၵိုတ်းတေႃႇၶူဝ်းလၢႆး။ ပေႃးၵိုတ်းတေႃႇၶူဝ်းလၢႆးပုပ်ႉ ၼႃႈလိၼ်ၼႆႉ တီႈၼႆႈၵေႃႈသူထွႆဢႃႈ တီႈၼႆႈၵေႃႈသူထွႆဢႃႈ ႁဝ်းၶိုၼ်းဢဝ်ငမ်းယဵၼ်ၵၼ်ၼေႃႈ။ ဢၼ်တႆးႁဝ်းထူဝ်းၵႂႃႇၼၼ်ႉ လႆႈၶိုၼ်းထွႆၶိုၼ်းၼေႃႈ။ ပေႃးတိုၵ်းပၼ်ပၢင်တိုၵ်းယဝ်ႉ ယွၼ်ႉဝႃႈမၼ်းပဵၼ်ၽၢႆႇပေႉပုၼ်ႈၼေႃႈ တီႈၼႆႈၼႃႇ မၢၼ်ႈၼႆႉ ပေႃးတိုၵ်းၵၼ်မႃးၼႆႉ မၢၼ်ႈၼႆႉ မၼ်းတေၸႂ်ႉၵၢင်ႁၢဝ်ၼႆႉ တင်းၶိူင်ႈမိၼ် ၵႃႈပၢၼ်မိူဝ်ႈလဵဝ် တေၸႂ်ႉပႃးတရူၼ်းၼေႃႈ။ ဢၼ်ငၢႆႈလိူဝ်ၼၼ်ႉတႄႉ ဢမ်ႇလူဝ်ႇၸႂ်ႉၶိူင်ႈမိၼ် ဢမ်ႇလူဝ်ႇၸႂ်ႉတရူၼ်းတႄႉ မၢၵ်ႇၵေႃႈ ဢမ်ႇလူဝ်ႇလႆႈသဵင်ႈလုၵ်ႈတႄႉ ဢီႈသင်ၼၼ်ႉၼႆႉ ၽႆးၶိတ်ႇၼႃႇ ၵႂႃႇဝၢၼ်ႈလႂ် ၽဝ်ဝၢၼ်ႈၼၼ်ႉၼႃႇ ႁၼ်ၶိင်းၵၢင်ႉၶိင်းၵေႇတီႈလႂ် ႁွင်ႉၵႂႃႇပေႃႉ ႁၼ်ၵူၼ်းၼၼ်ႉၵူၼ်းသူၼ်တီႈလႂ် ၺွပ်း ဢၼ်ၼၼ်ႉတႄႉ မၼ်းလူဝ်ႇသဵင်ႈမၢၵ်ႇၵွင်ႈၼႃႇ။ လူဝ်ႇမီးၶွၼ်ႉပွတ်းၼႆႉ သူၼ်ႈတိၼ်မၼ်းၼႆႉ ငုၵ်းၵွင်ႈမၼ်းၼႆႉ သုၼ်ႇၵွင်ႈၶွင်မၼ်းၼႃႇၼေႃႈ မၢၼ်ႈၼႆႉၼႃႇ။ မၼ်းတေၸိူင်ႉၼႆၼႆၼေႃႈ။ ၼိုင်ႈၼႆႉ မၢင်ၵူၼ်းမိူင်း ၵူၼ်းသိုၵ်းဢၼ်လႂ် မၼ်းမၢင်ဢေႃႈ၊ ၵူၺ်းၵႃႈ မၼ်းမၢင်ႁႂ်ႈၸိူင်ႉၼႆၼႆ။ ပေႃးမၢင်ၵူၼ်းမိူင်းဢႃႈၼႆ ၵူၼ်းမိူင်းဢမ်ႇၸၢင်ႈသူင်ႇၶဝ်ႈၵူၼ်းသိုၵ်းဢႃႈ။ ၵမ်းၼႆႉ ၵူၼ်းသိုၵ်းၵေႃႈ ၶိုၼ်းဢုပ်ႇဝႃႈ ပေႃးဢုပ်ႇၵေႃႈ လွႆၼႆႉ သူထွႆလႄႈ သိုၵ်းၶဝ်ၵေႃႈထွႆဢႃႈ၊ မၢၼ်ႈဢဝ်ၵႂႃႇပၵ်းႁႄ ၵႂႃႇလၢႆးၼႆႉမႃးၼႆႉၼႃႇ။ မၼ်းၼႆႉၸိူင်ႉၼႆ။ ၵမ်းၼႆႉ မၢင်ၶူဝ်း ပေႃးမၼ်းမၢင်ၶူဝ်းလၢႆးႁႅင်းဢႃႈၼႆ ပႆႇမီးၽႂ်မႃးၸွႆႈၶူဝ်းလၢႆးၼႆတႄႉၵေႃႈ ၶူဝ်းလၢႆးၵေႃႈ မၼ်းၵေႃႈႁူႉတူဝ်မၼ်းၼႃႇ ဝႃႈတေဢမ်ႇပေႉသိုၵ်းမၢၼ်ႈ မၼ်းၵေႃႈလႆႈၶိုၼ်းၵိုတ်းၶိုၼ်းၵႂႃႇ။ မၼ်းၵေႃႈလၢႆးၼႆႉတႄႉမႃးၼႃႇ။ ၵမ်းၼႆႉ ပေႃးဢုပ်ႇမၼ်းၶူဝ်းလၢႆးလႆႈဢႃႈၼႆ မၼ်းၶိုၼ်းၵႂႃႇမၢင်ၶူဝ်းၶဵဝ် မၼ်းၼႆႉၼႃႇ။ ပေႃးၵႂႃႇမၢင်ၶူဝ်းၶဵဝ် မိူဝ်ႈၶူဝ်းလၢႆးၺႃးၵေႃႈ ၶူဝ်းၶဵဝ်မႃးၸွႆႈလူး၊ ၶူဝ်းၶဵဝ်ၺႃး ၶူဝ်းလၢႆးမၼ်းၵေႃႈၸွႆႈ၊ ၵမ်းလိုၼ်းမႃး ၶိုၼ်းပုတ်းၶၢတ်ႇၵၼ်ၶိုၼ်းၼႃႇ။ ၸွႆႈၼႃႇၼေႃႈ။ မၢၼ်ႈၼႆႉ ၸင်ႇမၼ်းတေႁတ်းပိုတ်ႇပၢင်တိုၵ်းတေႃႇ RCSS ပၢင်တိုၵ်းယႂ်ႇႁႃႉၼႃႇတႄႉ ႁဝ်းတေပႆႇလႆႈႁၼ်ပၢင်တိုၵ်းယႂ်ႇ RCSS လႄႈတင်းသိုၵ်းမၢၼ်ႈၼႃႇ ယွၼ်ႉဝႃႈၼႆ မိူင်းယၢင်း မိူင်းၶျၢင်း မိူင်းၶၢင် မိူင်းယၶႅင်ႇ တိုၵ်ႉလႆႈသိုၵ်းမၢၼ်ႈတဵမ်တီႈ PDF ၽႄႈၶိုၼ်ႈမႃးၵူႈဝၼ်း ၼမ်ၶိုၼ်ႈမႃးၵူႈဝၼ်း။ ဢၼ်ၼၼ်ႉလႄႈ ပဵၼ်လွင်ႈတၢင်းတီႈသိုၵ်းမၢၼ်ႈၼႆႉ ပႆႇၸၢင်ႈတိုၵ်း RCSS။